ဝၢင်းၶႂၢင်ႉပၼ်ၼႆၶႃႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်တီႈဝႃႈၶႃႈ လႆႈလၢတ်ႈဝႆႉယဝ်ႉ ၶႃႈတေဢမ်ႇလၢႆႉသူတ်းယဝ်ႉ ၼႂ်းဝႃႉ 3 လိူၼ်ၼႆႉၼေႃႈ။ ၵူၺ်းၵႃႈ ဢၼ်ၼႆႉမၼ်းတေပဵၼ်ပုၼ်ႈၽွၼ်း ပီႈၼွင်ႉတႆးႁဝ်းၶႃႈ တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 14၊ 8 လိူၼ် ပီ 2023 လၵ်းၼီႈပီတႆးႁဝ်းၶႃႈ 2117 ၼီႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉမၼ်းတေပဵၼ်ပုၼ်ႈၽွၼ်းတႆးႁဝ်းၶႃႈ တဵမ်လဵၵ်ႉတဵမ်ယႂ်ႇ တဵမ်ၼုမ်ႇတဵမ်ထဝ်ႈ ဢိၵ်ႇပႃးသင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် ဢိၵ်ႇပႃးတပ်ႉသိုၵ်းႁဝ်းၶႃႈ သွင်မူႇသၢမ်ၸုမ်းၼႆၶႃႈၼေႃႈ။ ယႃႇႁဝ်ႇၼမ်ယူႇၼႃႇ ၵမ်းၸိုဝ်ႈဝႃႈႁဝ်ႇ ပေႃးဝႃႈမႂ်းပဵၼ်တႆးၼႆၵေႃႈ မႂ်းၵေႃႈတေမီးပုၼ်ႈၽွၼ်း တႃႇတေလႆႈလၢတ်ႈၼႆၼေႃႈ တႃႇတေလႆႈသၢၼ်ၶတ်းၼႆၼေႃႈ။ ဢၼ်တီႈမႂ်းဝႃႈၵေႃႈ ယႃႇႁဝ်ႇၼမ်ယူႇႁႃႉၼႆဝႃႈၼႃႇ။ မႂ်းၵေႃႈတေမီးပုၼ်ႈၽွၼ်းမၼ်းယူႇၼႆ ပေႃးဝႃႈမႂ်းပဵၼ်တႆးၸႅတ်ႈၼႆၼေႃႈ ဢၼ်ၼႃႇ MAI ဢၼ်ၼၼ်ႉၼႃႇ MAI MAI ၸိုဝ်ႈၽဵတ်ႉမၼ်းၼႃႇၼႃႇ။ မႂ်းၵေႃႈတေမီးပုၼ်ႈၽွၼ်းမၼ်းယူႇၼႆၶႃႈၼေႃႈ။ ဢိၵ်ႇပႃးတပ်ႉသိုၵ်းႁဝ်းၶႃႈ သွင်ၸုမ်း သွင်မူႇသၢမ်ၸုမ်းၼႆၶႃႈၼေႃႈ မီးပုၼ်ႈၽွၼ်းၵူႈၵေႃႉၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉၼႆ လႆႈႁၼ် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၵူၺ်း ဢွၵ်ႇလိၵ်ႈပိုၼ်ၽၢဝ်ႇၼႆၶႃႈၼႃႇ လွင်ႈ TNLA ဢဝ်လူတ်ႉမႅၵ်ႉၶူဝ်း ၵႂႃႇထူၺ်ပႅတ်ႈ တီႈယူႇ ၵႂႃႇထူၺ်ပႅတ်ႈ ဢၼ်တီႈၸိူဝ်ႉၶိူဝ်းတႆးႁဝ်းၶႃႈ ပဵၼ်တႆးလမ် တႆးလႅင် တႆးလဵၼ်း တႆးလၢႆး တႆးၵူႈတီႈၵူႈတၢင်းၼႆၶႃႈၼေႃႈ။ ဢိၵ်ႇပႃးၼႂ်းမိူင်းတႆးႁဝ်းၶႃႈၵူႈတီႈၼႆႉ ၼႂ်းဢိၵ်ႇပႃးၼႂ်းမိူင်းတႆးႁဝ်းၶႃႈ ၵူႈၸၢဝ်းၶိူဝ်းယဝ်ႉၶႃႈၼႆႉၼႃႇ။ ဢၼ်တီႈၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈ လႆႈဢုပ်ႉ လႆႈလူလွမ်တူၺ်းထိင်း ၸၢဝ်းၶိူဝ်းတႆးႁဝ်းၶႃႈ ပတ်းပိုၼ်ႉၼႂ်းမိူင်းတႆးၼႆႉၶႃႈၼေႃႈ ပတ်းပိုၼ်ႉၵူႈတီႈၵူႈတၢင်းၼႆႉၶႃႈၼေႃႈ။ ဢၼ်ၼႆႉမၼ်းပဵၼ်တီႈလမ်ႇလွင်ႈ တီႈၵူၼ်းမိူင်းၶႃႈလႆႈသၢၼ်ၶတ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ TNLA ၼႆႉ ၵႂႃႇဢဝ်လိၼ် ၵႂႃႇဢဝ်လူတ်ႉမႅၵ်ႉၶူဝ်း ၵႂႃႇထူၺ်ပႅတ်ႈၼႆႉၶႃႈၼေႃႈ ၵႂႃႇထွၼ်ပႅတ်ႈႁူဝ်မႆႉႁၢၵ်ႈမႆႉၼႆႉၶႃႈၼေႃႈ တီႈဝၢင်းၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈ ႁဝ်းၶႃႈဢမ်ႇႁၼ်လီၸွမ်းၼႆႉ သၢၼ်ၶတ်းၶႃႈ TNLA ၶႃႈၼေႃႈ။ လႆႈႁဵတ်းလႆႈသၢင်ႈ TNLA ၼႆႉ ဢမ်ႇၸႂ်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ၶဝ်ၶႂ်ႈမႃးၽၢၵ်ႇထိုင် တႃႉပုင်းၵျေႃႇၶဝ် တႃႉဢၢႆႈလႅင်း တႃႉဢၢႆႈလိူင်ၶဝ် ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉမၼ်းဢမ်ႇသင်ထုၵ်ႇၼႆၼေႃႈ တီႈသူၵႂႃႇဢဝ်လူတ်ႉမႅၵ်ႉၶူဝ်းလႄႈ ၵႂႃႇထူၺ်ပႅတ်ႈတီႈတမ်ႇတိူင်း ဝၢင်းၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈ တီႈမိူင်းမၢဝ်း တီႈၸေႈလၢၼ်ႉၼႆၶႃႈၼေႃႈ။ ဢၼ်ၼႆႉဢမ်ႇႁၼ်လီၸွမ်းၶႃႈ သၢၼ်ၶတ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈၼႆ ၶႃႈၶဝ်ဢွၵ်ႇမႃးလၢတ်ႈၼႆၶႃႈၼေႃႈ မၼ်းမီးပုၼ်ႈၽွၼ်းၶႃႈၶဝ် တေလႆႈဢွၵ်ႇမႃးလၢတ်ႈၼႆၶႃႈၼေႃႈ။ မီးပုၼ်ႈၽွၼ်းၵူႈၵေႃႉၶႃႈ ၼႂ်းမိူင်းတႆး ၼႂ်းၵူႈတီႈၵူႈတၢင်း ပတ်းပိုၼ်ႉၼႆၶႃႈၼေႃႈ။ ဢွၵ်ႇမႃးလၢတ်ႈၶႃႈ။ ဢၼ်ၼႆႉ ၶဝ်တေဢမ်ႇလႆႈယႃႉ ၶဝ်တေဢမ်ႇလႆႈတိူဝ်ႉ ၽူႈယႂ်ႇၵူၼ်းလူင်ၶႃႈ ၼႂ်းမိူင်းတႆး ၵူႈတီႈၵူႈတၢင်း သၢၼ်ၶတ်းမႃးလၢတ်ႈၶႃႈလႄႈ ပႃႇတီႇမႂ်ႇသုင်ၸိုင်ႈတႆး သူပဵၼ်ဢူၺ်းလီၵၼ် သူၵေႃႈမႃးလၢတ်ႈၼႆ ဢွၵ်ႇလိၵ်ႈပိုၼ်ၽၢဝ်ႇႁဵတ်းသင်။ လိၵ်ႈပိုၼ်ၽၢဝ်ႇၼႆႉဢွၵ်ႇ သူဢွၵ်ႇလိၵ်ႈပိုၼ်ၽၢဝ်ႇ ၵူႈပွၵ်ႈၵူႈပွၵ်ႈၼႆႉ မၼ်းလႆႈၽွၼ်းဢီႈသင်မႃး မၼ်းလႆႈဢီႈသင်လီၶိုၼ်ႈမႃးၼႆၼေႃႈ။ ဢၼ်ၼႆႉၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇထႅင်ႈ သူပဵၼ်ဢူၺ်းလီၵၼ် တူဝ်သူၵႂႃႇလၢတ်ႈလႄႈ တူဝ်သူၵႂႃႇသီးၶဝ်လႄႈ ၵႂႃႇလၢတ်ႈၶဝ်လႄႈ ၵႂႃႇတိူင်ႇပၢင်ႇၶဝ်လႄႈ ၵႂႃႇဢုပ်ႇဢူဝ်းၶဝ်လႄႈ ၼႃႇ ဢၼ်ၼႆႉမၼ်းၽိတ်းလိုပ်ႈ ၽိတ်းလမ်ႇၶႃႈ ၽိတ်းပၵ်းပိူင်ၶႃႈၼႆႉၼႃႇ ၽိတ်းပၵ်းပိူင်ၵမ်ႇၽႃႇၶႃႈၼႆႉၼႃႇ။ တီႈၵဝ်ႇၵႄႇ တီႈႁဝ်းၶႃႈၵိူဝ်းၼပ်ႉယမ် ဢၼ်ပဵၼ်ၶုၼ်ႁေႃၶမ်းတႆးႁဝ်းၶႃႈယဝ်ႉၼႆၶႃႈၼေႃႈ။ ပဵၼ်ၶုၼ်ႁေႃၶမ်းတႆးႁဝ်းၶႃႈယဝ်ႉၶႃႈ။ မိူဝ်ႈၸဝ်ႈပဵၼ်ၶုၼ်ႁေႃၶမ်းၼႆႉ ပႃးတင်းၼႂ်းမိူင်းထႆးၼႆႉယဝ်ႉၼႆၶႃႈၼေႃႈ။ တဵမ်တီႈလႂ်တီႈလႂ်ၼႆၶႃႈၼေႃႈ။ ပႃးၵႂႃႇၵူႈတီႈၵူႈတၢင်းယဝ်ႉၼႆၶႃႈၼေႃႈ။ ဢၼ်ၼႆႉမၼ်းပဵၼ်ၵိုၵ်းပိုၼ်းၼႆၶႃႈၼေႃႈ။ ပဵၼ်ၸဝ်ႈၾႃႉၵိုၵ်းပိုၼ်း ပဵၼ်ၸဝ်ႈၾႃႉတႆးႁဝ်းၶႃႈၼႆၶႃႈၼေႃႈ။ ၼႆႉ ႁဝ်းၶႃႈလူဝ်ႇလႆႈဢွၼ်ၵၼ်ဢွၵ်ႇမႃးသၢၼ်ၶတ်းယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ ႁႄႉၶဝ်ယႃႇပေလႆႈထူၺ် ႁႄႉၶဝ်ယႃႇပေလႆႈႁဵတ်းၼႆၶႃႈၼေႃႈ။ ဢၼ်ၼႆႉ TNLA ၶဝ်ပဵၼ်တီႈသူၵုမ်းၵမ် SSPP ၶဝ်ပဵၼ်တီႈသူၵုမ်းၵမ် ပဵၼ်တီႈသူယူႇ ပဵၼ်တီႈသူယူႇသဵင်ႈၵႃႈ ပဵၼ် ၶုၼ်ႁေႃၶမ်းတႆးႁဝ်း သူၵေႃႈပဵၼ်တႆးၵေႃႉၵဝ်ႇၼေႃႈ၊ သူၵေႃႈပဵၼ်တႆးၼင်ႇၵဝ်ႇ။ ဢွၵ်ႇလိၵ်ႈပိုၼ်ၽၢဝ်ႇၼႆႉ ဢမ်ႇထူးသင်၊ ၼင်ႇႁိုဝ်ၵူၼ်းမိူင်းတေလႆႈႁၼ်ဝႃႈ လိၵ်ႈပိုၼ်ၽၢဝ်ႇ SSPP SSA ဝၼ်းႁႆး ဢွၵ်ႇသၢၼ်ၶတ်း TNLA ၵႃႈၼႆႉၵူၺ်းၼႆၼေႃႈ။ တူဝ်သူၵႂႃႇလၢတ်ႈလႄႈ ၼႃႈ၊ ပုၼ်ႈၽွၼ်းမီးၵူႈၵေႃႉ၊ မိူင်းလႃးၵေႃႈမီးၶႃႈ။ ၸဝ်ႈၸၢႆးလိုၼ်းၶဝ်ၵေႃႈ မီးပုၼ်ႈၽွၼ်း တႃႇတေလႆႈၵႂႃႇဢုပ်ႇလၢတ်ႈ တေလႆႈၵႂႃႇသီး TNLA ၶဝ်ၼႆႉ။ မိူင်းလႃး ၸဝ်ႈၸၢႆးလိုၼ်းၶဝ်ၵေႃႈ မီးပုၼ်ႈၽွၼ်းၶႃႈ လွင်ႈၼႆႉၶႃႈၼႃႈ။ ဢၢႆႈႁူဝ်ၶေႃမိူင်းႁမ်းၼႆႉ ဢမ်ႇဢွၵ်ႇမႃးႁဝ်ႇ ဢမ်ႇဢွၵ်ႇမႃးလၢတ်ႈၼႃႈ၊ ဢမ်ႇႁတ်းလၢတ်ႈလွင်ႈၼႆႉၼေႃႈ။ လွင်ႈ TNLA ၶဝ် ဢဝ်လူတ်ႉမႅၵ်ႉၶူဝ်းၵႂႃႇထူၺ်ပႅတ်ႈ တမ်ႇတိူင်းၸဝ်ႈသိူဝ်ၶၢၼ်ႇၽၢဝ်ႇၶႃႈ တီႈမိူင်းမၢဝ်း တီႈၸႄႈလၢၼ်ႉၼႆႉၼေႃႈ။ ဢၢႆႈႁူဝ်ၶေႃမိူင်းႁမ်း ႁႅင်းမႂ်းဢမ်ႇဢွၵ်ႇမႃးႁဝ်ႇလႃႇ ဝၼ်းမိူဝ်ႈၼႆႉ မႂ်းလူဝ်ႇလႆႈဢွၵ်ႇမႃးလၢတ်ႈဢေႃႈ။ ႁႅင်းမႂ်းဢမ်ႇမႃးလၢတ်ႈ မႂ်းယဵၼ်သီႇသီႇႁဵတ်းသင် ပိူဝ်ႈဢၼ်တီႈဢမ်ႇၸႂ်ႈလွင်ႈၸႂ်ႈလၢႆး လွင်ႈၶူဝ်းလၢႆးၼႆႉ မႂ်းမႃးတၢပ်ႈၵူႈဝၼ်းၵူႈဝၼ်း မိူင်းၵူၼ်းၼႃႇ။ ဢၼ်ၼႆႉမၼ်းၼႃႇ မႂ်းဢမ်ႇလူဝ်ႇလႆႈလၢတ်ႈယဝ်ႉ ဢၼ်ၼႆႉၼႃႇ လွင်ႈၶူဝ်းလၢႆး ၶူဝ်းလဵၼ်း ၶူဝ်းၶဵဝ်ၼႆႉၼႃႇ။ မၼ်းပဵၼ်တႆးလၢႆလၢႆဢႃႈဝႃႈ မႂ်းလူဝ်ႇလႆႈလၢတ်ႈ လွင်ႈ TNLA ဢူၺ်းလီ SSPP ၶဝ်ၼႆႉ ၵႂႃႇထူၺ်ပႅတ်ႈတီႈယူႇ တမ်ႇတိူင်းၸဝ်ႈသိူဝ်ၶၢၼ်ႇၽၢဝ်ႇၼႆႉၵူၺ်းၼႆၼေႃႈ။ ပီႈၼွင်ႉၶႃႈ ၼွၵ်ႈမိူင်း မိူင်းဢမေႇရိၵၢၼ်ႇႁႃႉ မိူင်းၶႄႇႁႃႉၼႆ ၵူႈတီႈၵူႈတၢင်းၼႆ သၢၼ်ၶတ်းၶႃႈၼႃႇ ပီႈၼွင်ႉၶႃႈၼႃႇ သၢၼ်ၶတ်းၶႃႈ။ ဢၼ်ၼႆႉပဵၼ်လွင်ႈယႂ်ႇ ပဵၼ်ၽိတ်းပၵ်းပိူင်မၢႆမီႈဝၢၼ်ႈမိူင်းၶႃႈၼႃႇ ၼႆႉၼႃႇ ၽိတ်းပၵ်းပိူင်မၢႆမီႈၵမ်ႇၽႃႇၶႃႈ ၼႆႉၼႃႇ ပီႈၼွင်ႉၶဝ်ၶႃႈ။ လွင်ႈ TNLA ၶဝ်မႃးယႃႉပႅတ်ႈၼႆႉၼႆၶႃႈၼေႃႈ။ ပေႃးဝႃႈၵျိူၵ်ႈၼႆၵေႃႈ သျႄးပၼ်ၼမ်ၼမ်ၶႃႈၼႃႇ ပီႈၼွင်ႉၶဝ်ၼေႃႈ သျႄးပၼ်ၼႆၶႃႈၼေႃႈ။ ဢၼ်လွင်ႈသျႄးၼႆႉၼႆ ၵူဝ်ပိူၼ်ႈပိတ်း ဢၼ်ဝႃႈ ၵူဝ်ပိူၼ်ႈဢမ်ႇႁၼ်ၼႆၶႃႈၼေႃႈ။ ပိူဝ်ႈၾဵတ်ႉပုၵ်ႉၼႆႉ ၶဝ်တေပိတ်းၵၢၼ်ဝႆႉၶႃႈၼႃႇ ၶဝ်တေႁႄႉဝႆႉၶႃႈၼႃႇ။ ပေႃးဝႃႈပီႈၼွင်ႉၶဝ်ဢမ်ႇသျႄးပၼ်ၶႃႈၼႆၶႃႈၼေႃႈ ပိူၼ်ႈတေဢမ်ႇႁၼ်ၶႃႈ ၶဝ်ၼမ်ၼႆၶႃႈၼေႃႈ။ ပိူၼ်ႈတေပိတ်းႁိုင်မႃး ပိူၼ်ႈတေဢမ်ႇႁၼ်ယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢၼ်ၼႆႉၶႃႈ ၶႃႈယွၼ်းယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ သျႄးပၼ်ၼႆၶႃႈၼေႃႈ။ မၼ်း ပိူဝ်ႈႁႂ်ႈသျႄးၼႆႉ မၼ်းလႆႈငိုၼ်းႁႃႉ ဢမ်ႇလႆႈၶႃႈ ဢမ်ႇလႆႈသင်ႁေပျႃးၼႆၶႃႈၼေႃႈ။ ဢမ်ႇလႆႈသင်ၶႃႈ။ ဢမ်ႇၼၼ်ၵေႃႈ ဢဝ်ဢွၵ်ႇလိၵ်ႈပိုၼ်ၽၢဝ်ႇၵူၺ်းၼႆ TNLA ၶဝ်တိုၼ်းၼဵၼ်ၵူၼ်းၶဝ်လူးၼႃႇ။ SSPP ဝၼ်းႁႆးၼႃႇ ၽူႈယႂ်ႇၵူၼ်းလူင်ဝၼ်းႁႆး သူဢွၵ်ႇလိၵ်ႈပိုၼ်ၽၢဝ်ႇၼႆႉ ဢမ်ႇတိူဝ်ႉၼဵၼ်ၵူၼ်းၶဝ်ၼႆၼေႃႈ။ ဢမ်ႇတိူဝ်ႉၼဵၼ်ၵူၼ်းၶဝ်ၶႃႈ။ သူလူဝ်ႇလႆႈၵႂႃႇလၢတ်ႈ သူလူဝ်ႇလႆႈၵႂႃႇႁႄႉၵင်ႈ။ မၼ်းပဵၼ်မိူင်းတႆးပွတ်းႁွင်ႇ တီႈသူၵုမ်းၵမ်ယဝ်ႉဢႃႈ။ ၸဝ်ႈႁိၼ်သႅင်ၶဝ်ၵေႃႈ ယူႇမိူင်းမၢဝ်းဢႃႈၼႃႇ။ ၸဝ်ႈႁိၼ်သႅင်ၶဝ်ၵေႃႈ လူဝ်ႇလႆႈလၢတ်ႈၶႃႈၼႃႇ။ ၸဝ်ႈၽူင်းၼုမ်ႇၶဝ်ၵေႃႈ လူဝ်ႇလႆႈလၢတ်ႈၶႃႈၼႃႇ။ ဢွၵ်ႇလိၵ်ႈပိုၼ်ၽၢဝ်ႇၼႆႉ ဢမ်ႇထူးသင်ၶႃႈ ၶဝ်ဢမ်ႇတိူဝ်ႉၼဵၼ်ၵူၼ်းၶဝ်ၼႆၼေႃႈ။ ၽၢၵ်ႇထိုင်ဝႆႉၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆၼေႃႈ။ ၽူႈယႂ်ႇၵူၼ်းလူင်ၶႃႈ ၼႂ်းမိူင်းတႆး ပဵၼ်ပႃႇတီႇမႃး ပဵၼ်ႁူဝ်သိူဝ်မႃး တူဝ်သိူဝ်ၽိူၵ်ႇဢဝ်မႃးၼႆၶႃႈၼေႃႈ။ ၸၢႆးဢၢႆႈပဝ်းၶဝ်ၵေႃႈ လူဝ်ႇလႆႈၵႂႃႇလၢတ်ႈၼႆၶႃႈၼေႃႈ။ ပေႃးတေလၢတ်ႈဝႃႈ ၸဝ်ႈၶုၼ်ထုၼ်းဢူးၵေႃႈ ၸဝ်ႈၶုၼ်ထုၼ်းဢူးၵေႃႈ လပ်ႉလွႆငိုၼ်းလွႆၶမ်းၵႂႃႇယဝ်ႉၼႆၶႃႈၼေႃႈ။ ဢၼ်ပဵၼ်ၽူႈယႂ်ႇၵူၼ်းလူင် ဢၼ်ၶဝ်ႈပႃးၼႂ်းပႃႇတီႇႁူဝ်သိူဝ်ၼၼ်ႉ လူဝ်ႇလႆႈၵႂႃႇလၢတ်ႈ လူဝ်ႇလႆႈၵႂႃႇသၢၼ်ၶတ်းၼႆၶႃႈၼေႃႈ။ ဢၼ်ၼႆႉ လူဝ်ႇလႆႈၵႂႃႇသၢၼ်ၶတ်းယႂ်ႇယႂ်ႇၼမ်ၼမ်ၶႃႈၼႃႇ။ TNLA ၶဝ်ၼႆႉ လႆႈႁဵတ်းလႆႈသၢင်ႈၶဝ်ၼႆႉ ဢမ်ႇမိူၼ်ၵူၼ်းယဝ်ႉၼႆၼေႃႈ။ ၶဝ်ၶႂ်ႈႁဵတ်းၸိူင်ႉႁိုဝ်ၵေႃႈ ၶဝ်ႁဵတ်းၼႆၼေႃႈ။ ယွၼ်ႉပိူဝ်ႈဝႃႈ SSPP ၶဝ်ၼႆႉ ပၢၼ်ပိူၼ်ႈယဵပ်ႇၵွၵ်းႁူဝ်သူယဝ်ႉဢႃႈ ဝၼ်းမိူဝ်ႈၼႆႉၼႃႇ။ ပိူၼ်ႈယဵပ်ႇၵွၵ်းႁူဝ်သူ ဢမ်ႇပႆႇၵလႃး ပိူၼ်ႈယဵပ်ႇပႃး ပိုၼ်းၵဝ်ႇၵႄႇ ၶုၼ်ႁေႃၶမ်းႁဝ်းၶႃႈ ယဝ်ႉၼႆၶႃႈၼေႃႈ။ ၸဝ်ႈၶုၼ်သိူဝ်ၶၢၼ်ႇၾႃႉၼႆႉ ပဵၼ်ၶုၼ်ႁေႃၶမ်းပႃးၼိုင်ႈယဝ်ႉၼႆၶႃႈၼေႃႈ။ ပိူၼ်ႈယဵပ်ႇၵွၵ်းႁူဝ်သူ ဢမ်ႇပႆႇပႃး မႃးယႃႉလႅဝ်ပႃးထႅင်ႈ တမ်ႇတိူင်းၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းၶႃႈ ဢမ်ႇပေႃးၸႂ်ၶႃႈၼႃႇ၊ လူဝ်ႇလႆႈသၢၼ်ၶတ်းယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်းၶႃႈ ပဵၼ်တႆးၼႆၶႃႈၼေႃႈ။ ႁဝ်းၶႃႈပဵၼ်တႆးၼႆႉ ႁဝ်းၶႃႈမီးပုၼ်ႈၽွၼ်းလၢတ်ႈလႆႈၵူႈၵေႃႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉ ၶႃႈဝႃႈ ၶႃႈတေဢမ်ႇလၢတ်ႈယဝ်ႉ ၼႂ်းဝႃႇ 3 လိူၼ်ၼႆႉ ဢၼ်ၼႆႉ လူဝ်ႇလီလႆႈလၢတ်ႈၶႃႈၼႃႇ။ ၶႃႈႁၼ်မႃးယဝ်ႉ ၶႃႈၵေႃႈ ဢွၵ်ႇမႃးလၢတ်ႈၼႆၶႃႈၼေႃႈ။ ၶႃႈဢွၵ်ႇမႃးလၢတ်ႈ လွင်ႈ လႆႈႁဵတ်းလႆႈသၢင်ႈ TNLA ၶဝ်ၼႆႉ ယႃႉတမ်ႇတိူင်း ၶုၼ်ႁေႃၶမ်းႁဝ်းၶႃႈ ၸဝ်ႈသိူဝ်ၶၢၼ်ႇၾႃႉ တီႈမိူင်းမၢဝ်းၼႆၶႃႈၼေႃႈ၊ တီႈၸႄႈလၢၼ်ႉၼႆၶႃႈၼေႃႈ။ ပီႈၼွင်ႉတၢင်းမိူင်းၶႄႇႁဝ်းၶႃႈၵေႃႈ သၢၼ်ၶတ်းလႆႈၶႃႈၼႃႇ၊ သၢၼ်ၶတ်းၶႃႈ။ ဢမ်ႇၼၼ် SSPP ႁဝ်းၶႃႈ ႁဵတ်း ၶဝ်ၵေႃႈၶႂ်ႈယႃႉယူႇႁႃႉ ၼႆၼေႃႈ။ ဢမ်ႇၼၼ်ၵေႃႈ SSPP ၶဝ်ၶႂ်ႈယႃႉယူႇႁႃႉ ပွင်ၵၼ်တင်း TNLA ႁႃႉ ဢမ်ႇႁတ်းၵႂႃႇလၢတ်ႈႁႃႉ။ ဢမ်ႇၼၼ်ၵေႃႈ ၼင်ႇႁိုဝ်ႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ် တေလႆႈတူၵ်းၸႂ်လႆႈတိုၼ်ႇ ဢဝ်ဢွၵ်ႇလိၵ်ႈပိုၼ်ၽၢဝ်ႇၸိူင်ႉၼႆႁႃႉ။ ၶႃႈႁဝ်းၶဝ်ၶႂ်ႈထၢမ်ၵၢင်ၸႂ် ၼႂ်းၸုမ်း SSPP ႁဝ်းၶႃႈ ၽူႈယႂ်ႇၵူၼ်းလူင်ဢႃႈၼႃႇ ၼႂ်း SSPP ႁဝ်းၶႃႈ ၵူႈၸဝ်ႈၵူႈၵေႃႉၼႆႉၶႃႈၼေႃႈ။ သူၶႂ်ႈယႃႉလႄႈ သူဢမ်ႇႁတ်းယႃႉလႄႈ ၸႂ်ႉ TNLA ၶဝ်ယႃႉႁႃႉ။ ၶႂ်ႈထၢမ်တူၺ်းၸိူင်ႉၼႆၼႆၼေႃႈ။ သူဢမ်ႇႁတ်းယႃႉတမ်ႇတိူင်းၼၼ်ႉႁေလႄႈ သူၸႂ်ႉ TNLA ၶဝ်ယႃႉႁႃႉၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈထၢမ်ထိုင်ယူႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးဝႃႈ ၼႂ်းၵၢင်ၸႂ် SSPP ၶဝ်ဢမ်ႇလႆႈယႃႉ TNLA ၶဝ်ယႃႉၵူၺ်းၼႆ ပၢၼ်ပိူၼ်ႈယဵပ်ႇၵွၵ်းႁူဝ်သူယဝ်ႉဢႃႈ ဝၼ်းမိူဝ်ႈၼႆႉၼေႃႈ။ ဢႅင်ႇ သူၵေႃႈယိပ်းၵွင်ႈ ပိူၼ်ႈၵေႃႈယိပ်းၵွင်ႈ သူၵေႃႈပဵၼ်သိုၵ်း ၶဝ်ၵေႃႈပဵၼ်သိုၵ်း ပဵၼ်ၼႃႈတီႈၵုမ်းၵမ် မိူင်းမၢဝ်းၼႆႉ ပဵၼ်ၼႃႈတီႈၵုမ်းၵမ်ၸဝ်ႈႁိၼ်သႅင်ၼႃႇ။ ၸဝ်ႈႁိၼ်သႅင်ႁၢႆၵႂႃႇတၢင်းလႂ်ၼႆၼေႃႈ၊ ၸဝ်ႈၽူင်းၼုမ်ႇႁဝ်းၶႃႈ ႁၢႆၵႂႃႇတၢင်းလႂ်ၼႆၵေႃႈၼေႃႈ လူဝ်ႇလႆႈတိုင်ႇပၢင်ႇဢုပ်ႇဢူဝ်းၵၼ်ၶႃႈၼႆ။ ဢၼ်ၼႆႉမၼ်းပဵၼ်တီႈလီယႃႉၼႆၶႃႈၼေႃႈ။ ႁဝ်းၶႃႈၵူၼ်းမိူင်း ႁဝ်းၶႃႈပဵၼ်ၵူၼ်းမိူင်းၵေႃႉၼိုင်ႈၼႆႉ ႁဝ်းၶႃႈသၢၼ်ၶတ်းၶႃႈ ဢမ်ႇႁၼ်လီၸွမ်းၼႆၶႃႈၼေႃႈ။ ၸဝ်ႈၽူင်းၼုမ်ႇႁဝ်းၶႃႈ လူဝ်ႇလႆႈၵႂႃႇလၢတ်ႈၼႆၶႃႈၼေႃႈ။ ၸဝ်ႈႁိၼ်သႅင်ႁဝ်းၶႃႈ လူဝ်ႇလႆႈၵႂႃႇလၢတ်ႈၼႆၼေႃႈ။ ယႃႇႁႂ်ႈၶဝ်လႆႈယႃႉၼႆၼေႃႈ။ ယႃႇႁႂ်ႈၶဝ်လႆႈယႃႉၶႃႈ။ TNLA ၼႆၶႃႈၼေႃႈ။ TNLA ၼႆႉပဵၼ်ပလွင်ၼေႃႈၶႃႈ။ ၵေႃႈဝႃႈၼႆႁေယဝ်ႉဝႃႈ လူဝ်ႇလႆႈလၢတ်ႈဝႃႈ ပလွင် ပလွင်ၼႆႁေ ၼႆႁေယဝ်ႉဝႃႈၼႃႇ။ ၽူင်းၵျေႃႇၶဝ်ၸိူဝ်းၼႆႉၼႃႇ တႃႉၽူင်းၵျေႃႇ တႃႉဢၢႆႈလႅင်းၶဝ် တႃႉလဝ်ႈလႅင်း တႃႉလဝ်ႈလိူင်ႇၶဝ်ၸိူဝ်းၼႆႉၼႃႇ ၵူၼ်းလိူင်ႇၶဝ်ၼႆႉၼႃႇ ဢမ်ႇႁူႉဝႃႈပၵ်းပိူင် မၼ်းၽိတ်းပၵ်းပိူင် တၼ်းၼႆႉႁူႉဝႃႈ တႃႉၽူင်းၵျေႃႇၼႆႉ တၼ်းၼႆႉႁူႉဝႃႈ ၽိတ်းပၵ်းပိူင် ၽိတ်းမၢႆမီႈၵမ်ႇၽႃႇၼႆႉၼႃႇ တႃႉၽူင်းၵျေႃႇၵေႃႈ လီႁူႉၼႆႉၼႃႇ။ ဢီႈၵေႃႈ ပေႃးယႃႉတီႈၵဝ်ႇၵႄႇ ယႃႉတီႈႁဝ်းၶႃႈ ဢၼ်ၼႆႉပဵၼ်တင်းမိူင်းယဝ်ႉၶႃႈၼႃႇ ပဵၼ်ၵူႈၸၢဝ်းၶိူဝ်းယဝ်ႉၶႃႈၼႃႇ။ ဢၼ်တီႈၸဝ်ႈသိူဝ်ၶၢၼ်ႇၽၢဝ်ၶႃႈ လႆႈဢုပ်ႇဢိူင်ႇၽွင်းငမ်းၼႆႉ ၵူႈၸၢဝ်းၶိူဝ်းယဝ်ႉၶႃႈ။ ႁဵတ်းသင် တႃႉၽူင်းၵျေႃႇၼႆႉ ၵႂႃႇယႃႉပႅတ်ႈႁဵတ်းသင် ႁႃႉ ၵမ်းလၢတ်ႈယဝ်ႉ ၵႂၢမ်းမၢၼ်ႈၵေႃႈ တေလၢတ်ႈၵႂၢမ်းတႆး တႃႉၽူင်းၵျေႃႇၵေႃႈ ၶဝ်ႁူႉၵႂႃႇၵႂၢမ်းတႆး ၶဝ်ႁူႉၵႂႃႇ ၶဝ်ၵိူတ်ႇၼိူဝ်ၽႅၼ်ႇလိၼ်တႆး ၶဝ်တိုၼ်းႁူႉၵႂၢမ်းတႆးၵႂႃႇ။ တႃႉၽူင်းၵျေႃႇဝႃႈ တႃႉလဝ်ႈလႅင်းဝႃႈ တႃႉလဝ်ႈလိူင်ႇ ၶဝ်ၸိူဝ်းၼႆႉ ၶဝ်တိုၼ်းႁူႉၵႂၢမ်းတႆးၼႃႇ။ ၽိတ်းပၵ်းပိူင်ၵမ်ႇၽႃႇ ၼႆႉၼႃႇ တႃႉၽူင်းၵျေႃႇၼႃႇ။ တေလၢတ်ႈၼႄ တႃႉၽူင်းၵျေႃႇ တႃႉလဝ်ႈလႅင်း ၶဝ်ၸိူဝ်းၼႆႉၼႃႇ တေလၢတ်ႈၼႄ ၽိတ်းပၵ်းပိူင်ၵမ်ႇၽႃႇၼႃႇ ၼႆႉၼႃႇ ၼႃႇ။ ဢမ်ႇႁၼ်လီၸွမ်း ဢၼ်မိူဝ်ႈၸဝ်ႈသိူဝ်ၶၢၼ်ႇၽၢဝ်ၶႃႈ လႆႈဢုပ်ႇပိူင်ႇၽွင်းငမ်းၼၼ်ႉ ပႃးသူၸိူဝ်းၼႆႉယဝ်ႉဝႃႈ လႆႈယူႇလီၵိၼ်လီၼႃႇ။ ၽၢၵ်ႇထိုင်ဝႆႉၼႂ်းတႃႉၽူင်းၵျေႃႇၶဝ် ၸုမ်း TNLA ၶဝ်တင်းမူတ်းၼႆႉၼေႃႈ။ ၶဝ်ၶႃႈဢွၵ်ႇမႃးသၢၼ်ၶတ်းၶႃႈ ၶဝ်ၶႃႈပဵၼ်ၵူၼ်းမိူင်းၵေႃႉၼိုင်ႈၼႆႉ ၶဝ်ၶႃႈမႃးသၢၼ်ၶတ်းၵၼ်ၼႃႇ။ ဢၼ်ၼႆႉဢမ်ႇလီလႆႈႁဵတ်းၼႆၶႃႈၼေႃႈ။ မၼ်းၽိတ်းၶႃႈၼႃႇ မၼ်းၽိတ်းၶႃႈ။ ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈတၢင်း ၼႂ်းမိူင်းတႆး ၵူႈတီႈၵူႈတၢင်းၶႃႈၼေႃႈ ဢွၵ်ႇသၢၼ်ၶတ်းၶႃႈ ဢိၵ်ႇပႃးသင်ႇၶႃႇယႃႇၼေႃႈၶႃႈ ၼႆၶႃႈၼေႃႈ။ ဢၼ်ၼႆႉပဵၼ်တီႈႁဝ်းၶႃႈ ၼပ်ႉယမ် ၼႆၶႃႈၼေႃႈ ပဵၼ်ၶုၼ်ႁေႃၶမ်းႁဝ်းၶႃႈ ပႃးၼိုင်ႈယဝ်ႉ ၼႆၶႃႈၼေႃႈ။ ဢၼ်ၼႆႉမၼ်းပဵၼ်တီႈတမ်ႇတိူင်းၼႆႉ ပဵၼ်တီႈႁဝ်းၶႃႈ ၼပ်ႉယမ် ၵူဝ်းၵွႆႇ ၼႆၶႃႈၼေႃႈ။ လူဝ်ႇလႆႈလၢတ်ႈၶႃႈၼႆႉ ၽူႈယႂ်ႇၵူၼ်းလူင်ၼႂ်းမိူင်းတႆးႁဝ်းၶႃႈ လူဝ်ႇလႆႈလၢတ်ႈ တပ်ႉသိုၵ်းၵေႃႈ လူဝ်ႇလႆႈလၢတ်ႈၶႃႈ ၼႃႇ။ ပႃးပီႇတူႉၸိတ်ႉၶဝ်ၸိူဝ်းၼႆႉ ပီႇတူႉၸိတ်ႉ ပီႇၸွႆႉၸိတ်ႉၶဝ်ၸိူဝ်းၼႆႉ လူဝ်ႇလႆႈလၢတ်ႈၼႃႇ ၼႆႉ ဢၼ်ၼႆႉ သူလူဝ်ႇလႆႈသၢၼ်ၶတ်းၼႃႇ ဢမ်ႇလီလႆႈယႃႉၼႃႇ။ ႁဵတ်းသင် ဢၢႆႈႁူဝ်ၶေႃတႆးဢွၼ်ႇ ဝဵင်းလွႆၶေႃ မႃးဢွၵ်ႇမႃးႁဝ်ႇ ဝၼ်းသၢမ်သီႇၶလိပ်ႉ ဝၼ်းသၢမ်သီႇၶလိပ်ႉၼႆႉ ဢၼ်ၼႆႉ ႁဵတ်းသင် မႂ်းဢမ်ႇလၢတ်ႈပႃး လွင်ႈတႃႉၽူင်းၵျေႃႇ TNLA ၵႂႃႇယႃႉပႅတ်ႈတမ်ႇတိူင်း ၸဝ်ႈသိူဝ်ၶၢၼ်ႇၽၢဝ် တီႈမိူင်းမၢဝ်း တီႈၸႄႈလၢၼ်ႉၼၼ်ႉၼႃႇ ႁဵတ်းသင် မႂ်းဢမ်ႇလၢတ်ႈ။ သူပ်းမႂ်း ဢႅင်ႇၶမ်ဝႆႉလႃႇ။ ႁဵတ်းသင် မႂ်းဢမ်ႇဢွၵ်ႇမႃးလၢတ်ႈ။ လူဝ်ႇလႆႈဢွၵ်ႇမႃးလၢတ်ႈ ဢမ်ႇၼၼ်ၵေႃႈ ၸဝ်ႈသူႉဢမ်ႇပၼ်လၢတ်ႈႁႃႉ၊ ဢမ်ႇၼၼ်ၵေႃႈ ၸဝ်ႈၽူင်းႁၢၼ်ဢမ်ႇပၼ်လၢတ်ႈႁႃႉ လွင်ႈ TNLA ၶဝ်မႃးယႃႉပႅတ်ႈ တမ်ႇတိူင်း ၸဝ်ႈသိူဝ်ၶၢၼ်ႇၽႃႉၶႃႈ တီႈမိူင်းမၢဝ်းၼႆႉ တီႈမိူင်းမၢဝ်း တီႈၸႄႈလၢၼ်ႉၼႆႉ ထုင်ႉမၢဝ်း မိူင်းမၢဝ်း ဢမ်ႇၸႂ်ႈ ထုင်ႉမၢဝ်း ၸႄႈလၢၼ်ႉမိူင်းမၢဝ်း လႆႈယူႇတၢင်းမိူင်းၶႄႇၼႃႇ။ ၸဝ်ႈသိူဝ်ၶၢၼ်ႇၽႃႉၶဝ်ၵေႃႈ လႆႈဢုပ်ႉၵႂႃႇပႃးတၢင်းမိူင်းၶႄႇ ဢုပ်ႉၵႂႃႇတၢင်းပီႇယႅတ်ႉၼၢမ်း ဢၼ်ဝႃႈၼၼ်ႉၼႃႇၼႃႇ။ မၼ်းဢုပ်ႉၵႂႃႇၵူႈတီႈၵူႈတၢင်းၵေႃႈၶႃႈ မိူင်းၸဝ်ႈပဵၼ်ၶုၼ်ႁေႃၶမ်းၼၼ်ႉၼႃႇၼႃႇ။ လၢတ်ႈမိူင်းမၢဝ်းၼႆႉၵေႃႈ ဢမ်ႇၽိတ်းၼေႃႈ။ ၼႃႇ ဢမ်ႇၽိတ်းၶႃႈ။ လၢတ်ႈပီႇယွတ်ႈၼမ်ႉၼႆႉၵေႃႈ ဢမ်ႇၽိတ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ၸဝ်ႈလႆႈဢုပ်ႉပိူင်ႇၽွင်းငမ်းမႃး ၵူႈတီႈၵူႈတၢင်းၼႆႉၶႃႈၼေႃႈ။ ဝၢၼ်ႈႁႆးၵႄႈၶႆၼၼ်ႉ ဢဝ်လိၵ်ႈပိုၼ်ၽၢဝ်ႇၵႄႈၶႆၼႆႉ လိၵ်ႈပိုၼ်ၽၢဝ်ႇၼႆႉ TNLA ၶဝ်ဢမ်ႇတိူဝ်ႉၼဵၼ်ၵူၼ်းၶဝ်လေႃႇ ပိူဝ်ႈဝႃႈ သူပ်းၶဝ်ဢမ်ႇၵႂႃႇလၢတ်ႈၼႃႇ ပိူဝ်ႈဝႃႈ တူဝ်ၶဝ်ဢမ်ႇၵႂႃႇလၢတ်ႈ။ ၸဝ်ႈႁိၼ်သႅင်ၵေႃႈ မီးယူႇတၢင်းမိူင်းမၢဝ်းၼႆႉလူး တၢင်းထုင်ႉမၢဝ်းၼႆႉလူး ႁႅင်းဢမ်ႇလၢတ်ႈ။ ၸဝ်ႈၽူင်းၼုမ်ႇၵေႃႈ မီးယူႇတၢင်းထုင်ႉမၢဝ်းၼႆႉလူးၼႆႉ တၢင်းၸႄႈလၢၼ်ႉၼၼ်ႉၼႆႉ ဢမ်ႇလၢတ်ႈ။ ဢမ်ႇၼၼ်ၵေႃႈ သူပွင်ၵၼ်ႁေလႄႈ ယႃႉတေႃႇ ၶႂ်ႈဝႃႈၼႆႁေလႃႈ ႁေယဝ်ႉဝႃႈၼႃႇ။ ဢမ်ႇၼၼ်ၵေႃႈ သူပွင်ၵၼ်တင်း TNLA ဢမ်ႇႁတ်းဢွၵ်ႇၸိုဝ်ႈသူလႄႈ ဢဝ်ဢွၵ်ႇၸိုဝ်ႈသီႇ TNLA ၶဝ်ဝႃႈ တေႃႇဝၼ်းမိူဝ်ႈၼႆႉ ဢႅင်ႇသူဢဝ်ဢွၵ်ႇလိၵ်ႈၼႆႉ လိၵ်ႈဢမ်ႇထူးသင် လူဝ်ႇလႆႈမီးသူပ်းမီးၵႂၢမ်းဢႃႈၼႃႇ။ လိၵ်ႈ 10 တူဝ်ဝႃႈ လိၵ်ႈ 10 တူဝ် ဢမ်ႇပဵင်းၵႂၢမ်းၼိုင်ႈၶေႃႈဝႃႈၼႃႇ။ ၸဝ်ႈၽူင်းၼုမ်ႇႁဝ်းၶႃႈ ၼႂ်းၵူၼ်းလူင် ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႃႇ လိၵ်ႈသူၼၼ်ႉ 10 တူဝ် ဢမ်ႇပဵင်းၵႂၢမ်းၼိုင်ႈၶေႃႈဝႃႈၼႃႇ။ သူတေၵႂႃႇလၢတ်ႈ TNLA ၼၼ်ႉ ၼမ်ႉၼၵ်းမၼ်းၼႃႇ မီးတီႈသူပ်းၵႂၢမ်းမၼ်းၼႃႇ မီးတီႈလိၵ်ႈ ၶႂ်ႈႁူႉၵေႃႈၼႃႇ။ လိၵ်ႈၼႆႉ သိၵ်ႇထိုမ်ႈၵေႃႈလႆႈ ပိူၼ်ႈတူၺ်းလႄႈ ပိူၼ်ႈၶႂ်ႈဢၢၼ်ႇႁႂ်ႈလိူၼ်ႈၶိုၼ်ႈၵေႃႈလႆႈ။ ၸဝ်ႈၽူင်းၼုမ်ႇႁဝ်းၶႃႈ ဢႅင်ႇၼႆႉၶႃႈၼႃႇ ၽူႈယႂ်ႇၵူၼ်းလူင်ႁဝ်းၶႃႈၼႃႇ ဝၢၼ်ႈႁႆးၼႃႇ လိၵ်ႈၼႆႉ ၸိူဝ်းၼႆႉႁဝ်းႁႃၼႃႇ လိၵ်ႈဢီႈသင်ဢၼ်ၼႆႉ လိၵ်ႈပိုၼ်ၽၢဝ်ႇဝၢၼ်ႈႁႆး ဝႃႈဢမ်ႇၶႂ်ႈႁွႆး လိူၼ်ႈပႅတ်ႈႁေၼႆၵေႃႈလႆႈၼႃႇ လႆႈ။ ပိူၼ်ႈၵေႃႈၸိူင်ႉၼၼ်ၼႃႇ ဢွၵ်ႇလိၵ်ႈတႆးၵေႃႈ လိၵ်ႈမၢၼ်ႈၼမ်ပႃး ပႃးဝႃႈ ပႃႇတီႇတူဝ်တႅတ်ႈယေး မီးဢၼ်ၼႆႉၵူၺ်း TNLA ၶဝ်ၼႆႉ တႃႇပူင်းၵျေႃႇၼႆႉ မေႃလိၵ်ႈတႆးယူႇႁႃႉ။ ထၢမ်တူၺ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႃႇ ၶဝ်မေႃႁႃႉလိၵ်ႈတႆး ဝၼ်းမိူဝ်ႈၼႆႉ ၶဝ်သွၼ်လိၵ်ႈၶဝ်ၼႃႇ လိၵ်ႈတႆးႁၢႆလၢႆယဝ်ႉဢႃႈ။ သူႁဵတ်းၼႆ လိၵ်ႈတႆးႁၢႆလၢႆယဝ်ႉဢႃႈ။ ၵူၺ်းၵႃႈ ၶႂ်ႈဝႃႈလႄႈဝႃႈတႄႉ ဢမ်ႇၸႂ်ႈၼႆၼေႃႈ။ ယွၼ်ႉပိူဝ်ႈဝႃႈ တႆးႁဝ်းၼႆႉ မၼ်းငႅမ်ႉ ယွၼ်ႉပိူဝ်ႈဝႃႈ သိုၵ်းတႆးႁဝ်းၼႆႉ မၼ်းငႅမ်ႉ ပိူၼ်ႈယိပ်းၵွင်ႈၵေႃႈ ႁဝ်းယိပ်းၵွင်ႈ၊ ပိူၼ်ႈလုၵ်ႉၽိုၼ်ႉၵေႃႈ ႁဝ်းလုၵ်ႉၽိုၼ်ႉ ၼႃႇ၊ ပိူၼ်ႈလုၵ်ႉၽိုၼ်ႉၵေႃႈ ႁဝ်းလုၵ်ႉၽိုၼ်ႉ၊ ပိူၼ်ႈယိပ်းၵွင်ႈၵေႃႈ ႁဝ်းယိပ်းၵွင်ႈ၊ မၼ်းဢမ်ႇမိူၼ်ပိူၼ်ႈ။ ၵူၺ်းၵႃႈ ၶႂ်ႈလၢတ်ႈ မိူဝ်ႈ RCSS ယူႇမိူင်းတႆးပွတ်းႁွင်ႇၼၼ်ႉ TNLA ၶဝ်ၼႆႉ ဢမ်ႇႁတ်းၵႂႃႇယႃႉတမ်ႇတိူင်း ၸဝ်ႈသိူဝ်ၶၢၼ်ႇၽႃႉႁဝ်းၶႃႈၼႆၼေႃႈ။ ယွၼ်ႉပိူဝ်ႈဝႃႈပဵၼ်တီႈၶဝ်ၵုမ်းၵမ် တီႈၶဝ်တူၺ်းထိုင် ယွၼ်ႉပိူဝ်ႈဝႃႈပဵၼ် ၶုၼ်ႁေႃၶမ်းတႆးႁဝ်းၶႃႈ ပႃးၼိုင်ႈၼႆၶႃႈၼေႃႈ။ ၵမ်းၼႆႉ SSPP ၶဝ်ၼႆႉ ဢမ်ႇပေႃးၸႂ်ယဝ်ႉဝႃႈ သိုၵ်းတႆးႁဝ်းၼင်ႇၵၼ် ဢမ်ႇပေႃးၸႂ်ယဝ်ႉဝႃႈ ၵႂႃႇႁွင်ႉဢဝ်ပေႃႈဢဝ်မႄႈ ဢဝ်ပီႈဢဝ်ၼွင်ႉ ဢဝ်သွင်သၢမ်သီႇႁႃႈႁူၵ်းၸဵတ်းၸုမ်း မႃးလိုပ်ႈ လိုပ်ႈၶၢဝ်းတၢင်း 2 ပီ ၶဝ်ႈမႃးၼႂ်း 3 ပီၼႆႉၵူၺ်း တူၺ်းဢဝ်လႄႈ မိူင်းမၢဝ်း ၸႄႈလၢၼ်ႉ တမ်ႇတိူင်း ၸဝ်ႈၶိူဝ်းသိူဝ်ၶၢၼ်ႇၽႃႉႁဝ်းၶႃႈ ၶုၼ်ႁေႃၶမ်းတႆးႁဝ်းၶႃႈ ၶဝ်ပိူၼ်ႈလႆႈပေႃးလႆႈၵႂႃႇယႃႉလႆႈႁိုဝ်လႃႇ ၼႆႁႃႉ ၸုမ်း SSPP ဝၢၼ်ႈႁႆးႁဝ်းၶႃႈ ႁဵတ်းၵၢၼ် သိုၵ်းတႆးႁဝ်းၶႃႈ ႁဵတ်းၵၢၼ် ပဵၼ်ၼႃႈတီႈသိုၵ်းတႆးႁဝ်းၶႃႈ ႁဵတ်းၵၢၼ် ပဵၼ်ၸိူင်ႉၼႆႁႃႉ ဝၼ်းမိူဝ်ႈၼႆႉ ၶဝ်ၶႂ်ႈထၢမ်ၸိူင်ႉၼႆၵူၺ်းၶႃႈၼႃႇ။ ပေႃးဝႃႈပဵၼ်ၼႃႈတီႈတီႈလိၼ်သူ သူဝႃႈၵူႈပွၵ်ႈၼႆႉ ပေႃးဝႃႈ RCSS ထွႆၼႆ ၵူၼ်းမိူင်းလႆႈႁပ်ႉသွင်ဝႃႇသွင်ၵၢၼ်းၼႆၼေႃႈ။ ထွႆယဝ်ႉဝႃႈ သူႁွင်ႉပီႈႁွင်ႉၼွင်ႉ ႁွင်ႉၸိူဝ်ႉၶိူဝ်းသူ မႃးလိုပ်ႈမႃးလမ်း တႆးၼင်ႇၵၼ် မႃးလိုပ်ႈမႃးလမ်းၵၼ် ပၢႆႈယဝ်ႉ သွင်ႇယဝ်ႉဝႃႈ ၵေႃႈမႆႈၵိုတ်းသူ ႁႅင်းသုင်ၵုမ်းၵမ်လႆႈ ႁႅင်း TNLA ၶဝ် ပေႃးလႆႈမႃး ယႃႉမႃးတဝ်တီႈ တမ်ႇတိူင်းၶုၼ်ႁေႃၶမ်းႁဝ်းၶႃႈ ယၢင်ႇ SSPP ႁဝ်းၶႃႈ သိုၵ်းတႆးႁဝ်းၶႃႈ ပဵၼ်သိုၵ်းတႆးဢီႈသင် သူယိပ်းၵွင်ႈႁႃႉ သူယိပ်းမႆႉၵႅင်ႉၶီႈႁႃႉ ဝၼ်းမိူဝ်ႈၼႆႉ ဢႃႇၼႃႇသူမီးႁိုဝ်ဢိတ်းႁဝ်းႁႃႉ ဢႃႇၼႃႇသူပ်းၵွမ်ႈသူၼႆႉ မီးႁိုဝ်ဢိတ်းႁဝ်းႁႃႉ ယၢင်ႇသူၵႂႃႇလၢတ်ႈ သူလူဝ်ႇလႆႈၵႂႃႇၵႄႈၶႆ ဝၼ်းမိူဝ်ႈၼႆႉ မၼ်းပဵၼ်ဢူၺ်းလီသူယဝ်ႉ သူယဝ်ႉဝႃႈ TNLA ၼႆႉ။ ၸဝ်ႈသူၵေႃႈ ယၢမ်ႈလၢတ်ႈယူႇ ယွၼ်ႉပိူဝ်ႈဝႃႈ TNLA ၶဝ်ၼႆႉ ဢမ်ႇမီးပၢႆးမၢၵ်ႈမီး လႄႈ ၶဝ်ၵဵပ်းၵိၼ်ၶွၼ်ႇၵူၺ်းၼႆ ၸဝ်ႈသူလၢတ်ႈဢွၵ်ႇပၢၵ်ႇပၢၵ်ႇပၢၵ်ႇၼႆၼႃႇ ၶလိပ်ႉဝီႇတီႇဢူဝ်ႇမၼ်း တင်းမီးယူႇၼႆၼေႃႈ။ ၼႃႇ ယွၼ်ႉပိူဝ်ႈဝႃႈ TNLA ၶဝ်ၼႆႉ ဢမ်ႇမီးပၢႆးမၢၵ်ႈမီး ၶဝ်ဢမ်ႇလႆႈႁဵတ်းပၢႆးမၢၵ်ႈမီး လိူဝ်သေၶဝ်ၵဵပ်းၵိၼ်ၶွၼ်ႇ ၵဵပ်းၵိၼ်ၶွၼ်ႇသေဢမ်ႇၵႃး လႆႈယႃႉပႃးတမ်ႇတိူင်းၶုၼ်ႁေႃၶမ်းႁဝ်းၶႃႈယဝ်ႉ။ ဝၼ်းမိူဝ်ႈၼႆႉ ၸဝ်ႈသူႁဝ်းၶႃႈ ၸွင်ႇမီးတႃယူႇၶႃႈႁႃႉ။ ၸဝ်ႈၽူင်းႁၢၼ်ႁဝ်းၶႃႈ ၸွင်ႇမီးတႃယူႇၶႃႈႁႃႉ။ မီးတႃသွင်ၶွၼ်တူၺ်းယူႇၶႃႈ မီးတႃသွင်ၶွၼ်ႁၼ်ယူႇၶႃႈႁႃႉ။ ၶဝ်ၶႂ်ႈထၢမ်ထိုင်ၸိူင်ႉၼႆၼႆၶႃႈၼေႃႈ ၼႃႇ။ ၼႆႉ ဢမ်ႇဢွၵ်ႇမႃးလၢတ်ႈ ဢႅဝ်ႇ ၼႃႇ လိၵ်ႈတူင်ႇပၢၵ်ႇ ဢမ်ႇပဵင်းသူပ်းၵႂၢမ်းၶေႃႈၼိုင်ႈဝႃႈ။ သႃႇလူင်းတႆႈယႃႇ ၼူၵ်ႉတၶုၼ်း ၼႆဝႃႈၼႃႇ။ ၽၢၵ်ႇထိုင်ဝႆႉၼႃႇ သႃႇလူင်းတႆႈယႃႇ ၼူၵ်ႉတၶုၼ်း ၼႆဝႃႈ။ သူပ်းႁဝ်းၼႆႉ ၶေႃႈလဵဝ်ၵူၺ်းၵေႃႈ မၼ်းပဵၼ်ၵွင်ႈပဵၼ်ယၢင်ယဝ်ႉၶႃႈ။ ၼူၵ်ႉတႆႈယႃႇ ၸႃႇတႆႈယႃႇ ၼၼ်ႉၼႃႇ ၼၼ်ႉၼႃႇ မၼ်းမီးလိၵ်ႈ ၸိူင်ႉသူတႅမ်ႈတၢင်ႇၶိုၼ်ႈၼၼ်ႉ လိၵ်ႈပဵၼ်ၽဝ်ႇၼၼ်ႉ ပိူၼ်ႈဢဝ်သိၵ်ႇပႅတ်ႈၵေႃႈလႆႈ ပိူၼ်ႈဢမ်ႇတူၺ်းၵေႃႈလႆႈ ပိူၼ်ႈလိူၼ်ႈၶိုၼ်ႈၵေႃႈလႆႈ ပိူၼ်ႈဢမ်ႇသူၼ်ၸႂ် ပိူၼ်ႈဢမ်ႇၶဝ်ႈၸႂ်ၵေႃႈလႆႈ ၼႃႇ။ SSPP ႁဝ်းၶႃႈ ဝၼ်းႁႆး ၼႃႇ သႃႇဢလူင်းတႆႈယႃႇ ၼူၵ်ႉတၶုၼ်းဝႃႈ သူပ်းသူၵမ်းလဵဝ် သူၵႂႃႇလၢတ်ႈလႄႈ လႆႈ ၼႃႇ။ ပေႃးဝႃႈသူၶႂ်ႈလၢတ်ႈ ပေႃးဝႃႈသူဢမ်ႇပွင်ၵၼ်ႁေလႄႈ ႁဵတ်းၼႆ ဝၼ်းမိူဝ်ႈၼႆႉ ၼႃႇ။ SSPP သိုၵ်းတႆးႁဝ်းၶႃႈ ဝၼ်းႁႆး SSPP SSA ဢၼ်တီႈၼၢင်းၸဝ်ႈၾႃႉ ၼၢင်းႁိူၼ်းတႆး ၼၢင်းႁိူၼ်းၶမ်းႁဝ်းၶႃႈ တင်ႈမႃးၶႃႈၼၼ်ႉၼႃႇ။ ၸဝ်ႈမႄႈၼၢင်းႁိူၼ်းၶမ်းႁဝ်းၶႃႈ တင်ႈမႃးၼၼ်ႉၼႃႇ ပဵၼ်သိုၵ်းတႆးၸႅတ်ႈယူႇႁႃႉၼႆ ၶႂ်ႈထၢမ်ၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈပဵၼ်သိုၵ်းတႆးၸႅတ်ႈ သူပဵၼ်ဢူၺ်းလီသူယဝ်ႉ ဝၼ်းမိူဝ်ႈၼႆႉ သူၵႂႃႇလၢတ်ႈတႄႉ ဢလူင်းတႆႈယႃႇ သႃႇဢလူင်းတႆႈယႃႇ ၼူၵ်ႉတၶုၼ်း သူပ်းသူၵႂႃႇလၢတ်ႈတႄႉ ၵမ်းလဵဝ် ၶေႃႈလဵဝ်ၵူၺ်း မၼ်းမီးၼမ်ႉၼၵ်း ၼႃႇ။ လိၵ်ႈၼႆႉ တူင်ႇႁဵင်တူင်ႇ ဢၢၼ်ႇပေႃးဢမ်ႇလႆႈ တူၺ်းတႃပေႃးၶၼ်ၵေႃႈ ၶဝ်ဢမ်ႇဢဝ်ဢယေးမၼ်းလူး မီးတီႈသူပ်းသူၵႂႃႇလၢတ်ႈ ဝၼ်းမိူဝ်ႈၼႆႉၼႃႇ ၵႂႃႇလၢတ်ႈလႄႈ ၽူႈယႂ်ႇၵူၼ်းလူင်ႁဝ်းၶႃႈၵေႃႈ လူဝ်ႇလႆႈၵႂႃႇလၢတ်ႈလႄႈ ၼႆႉ ႁဝ်းမႃးလိၵ်ႈ ႁဝ်းမႃး လူဝ်ႇလႆႈ ပီႈၼွင်ႉၽူႈယႂ်ႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ သင်ႇၶႃႇယၢၼ်ႁဝ်းၶႃႈ ႁႂ်ႈလႆႈႁူႉ ႁႂ်ႈလႆႈငိၼ်း ႁႂ်ႈလႆႈၵႂႃႇသၢၼ်ၶတ်း ၶဝ်ယိပ်းၵွင်ႈ သူၵေႃႈယိပ်းၵွင်ႈ၊ ၶဝ်ယိပ်းမၢၵ်ႇတွင်းလိူင် သူၵေႃႈယိပ်းမၢၵ်ႇတွင်းလိူင် ၼႃႇ။ သင်ႇၶႃႇယၢၼ်ႁဝ်းၶႃႈ သၢၼ်ၶတ်းလႆႈၶႃႈ၊ ၵူၼ်းမိူင်းႁဝ်းၶႃႈ သၢၼ်ၶတ်းလႆႈၶႃႈ၊ သူၵေႃႈလူဝ်ႇလႆႈၵႂႃႇလၢတ်ႈလႄႈ ၼႃႇ၊ လူဝ်ႇလႆႈဢွၼ်ၵၼ်ၵႂႃႇလၢတ်ႈလႄႈ။ ဢၼ်ၼႆႉမၼ်းၽိတ်းၶႃႈ မၼ်းၽိတ်း မၼ်းၽိတ်း မၢႆမီႈၵမ်ႇၽႃႇယဝ်ႉၶႃႈ။ လွင်ႈၵဝ်ႇၵႄႇ ပိုၼ်းမိူဝ်ႈမိုၼ်ႇမိူဝ်ႈၵွၼ်ႇၶႃႈၼႃႇ၊ သမ်ႉပဵၼ်ၶုၼ်ႁေႃၶမ်းတႆးႁဝ်းၶႃႈထႅင်ႈၼႆၶႃႈၼေႃႈ။ ၵႂၢမ်းထႆးဝႃႈၼၼ်ႉ ဢၼုရၵ်ႉ ဢၼ်ဝႃႈၼၼ်ႉ ပိူၼ်ႈႁၵ်ႉဝႆႉ လွင်ႈၶွင်ၵဝ်ႇ လွင်ႈမိူဝ်ႈၵူႈပွၵ်ႈပွၵ်ႈ ၽၢၼ်ႇမႃးလၢႆႁဵင်ပီ လၢႆလၢၼ်ႉပီ ပိူၼ်ႈၵဵပ်းတွမ်ႁွမ်ၸူႉဝႆႉၼေႃႈ ၼႃႇ။ ပိူၼ်ႈၵဵပ်းဝႆႉၶႃႈ၊ ၸဝ်ႈၽြႃးၵဝ်ႇၵဝ်ႇႁႃႉ ပိူၼ်ႈၵဵပ်းဝႆႉ၊ လွင်ႈပိုၼ်းၵဝ်ႇၵဝ်ႇႁႃႉ ပိူၼ်ႈၵဵပ်းဝႆႉ။ ႁဵတ်းသင်ၼႂ်းမိူင်းတႆးႁဝ်းၶႃႈၼႆႉ ဢၼ်ၼႆႉပဵၼ်ပိုၼ်းၶုၼ်ႁေႃၶမ်းတႆးႁဝ်းၶႃႈၼႆႉ ႁႅင်းသုမ်ၵဵပ်းတွမ်ႁွမ်ၸူႉဝႆႉလႃႇ။ SSPP ႁဝ်းၶႃႈ ဝၼ်းၼႆႉ ၵႂႃႇၵႄႈၶႆလႄႈ ၼႃႇ။ ႁွင်ႉလႄႈ သင်ႇၶႃႇယႃႇႁၢၼ်း ပေႃႈမႄႈၵူၼ်းမိူင်း ၵႂႃႇသၢၼ်ၶတ်းလႄႈ။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၼႆၶႃႈၼေႃႈ။ လူမ်းၶႃႈ ၵေႃႈဢမ်ႇပေႃးၶႂ်ႈလီယဝ်ႉၼႆၵေႃႈ ႁၼ်ၼႆၼႆၶႃႈၼႃႇ။ ဢၢႆႈႁူဝ်ၶေႃ တႆးဢွၼ်ႇဝဵင်းလွႆၶေႃ ဝၼ်းဝၼ်းမႃးၵေႃႈ တႆးဢွၼ်ႇဝဵင်းလွႆၶေႃ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈၼေႃႈ။ ႁဵတ်းသင်မႂ်းဢမ်ႇဢွၵ်ႇမႃးလၢတ်ႈဢႃႈ လွင်ႈၼႆႉ။ ဝၼ်းဝၼ်းမႃးၵေႃႈ ၶူဝ်းလၢႆးယိူဝ်ႈ ပိူဝ်ႈတႄႇမႃးၵေႃႈ ၶူဝ်းလၢႆးယိူဝ်ႈ ၼႃႇ။ လွင်ႈပၢင်တိုၵ်းပၢင်သိူဝ်ၵၼ် လွင်ႈလၢင်းလၢႆးၶႃႈၼႆႉ လွင်ႈၶွင်ၶဝ် ၶဝ်ၶႂ်ႈတိုၵ်းၼႆႉ ၶဝ်ဢမ်ႇၶႂ်ႈတိုၵ်းၼႆႉ ၼႂ်းလွင်ႈၶွင်ၶဝ် ၶဝ်ၶႂ်ႈယိုဝ်းၼႆႉ ဢမ်ႇၶႂ်ႈယိုဝ်းၼႆႉ လွင်ႈၶွင်ၶဝ် ၼႃႇ။ ၶဝ်ၵေႃႈႁဵတ်းၼႆမႃး ပဵၼ်မႅၵ်ႈလႄႈမႃး ၶိုၵ်ႉၶိုၵ်ႉယႂ်ႇယႂ်ႇယဝ်ႉဝႃႈ ၼႃႇ။ ပဵၼ်မႅၵ်ႈလႄႈမႃး ၶိုၵ်ႉၶိုၵ်ႉယဝ်ႉ ပေႃးဝႃႈပဵၼ်ပၢင်တိုၵ်းၵၼ်ၼႆၵေႃႈ ၽၢႆႇလဵဝ်ၵူၺ်း ၽၢႆႇလဵဝ်ၵူၺ်း ယိုဝ်းထွင်ႈထွင်ႈထႅင်ႈထႅင်ႈႁေၵေႃႈ ပႆႁေ ယိုဝ်းထွင်ႈထွင်ႈထႅင်ႈထႅင်ႈႁေလႄႈ ပႆႁေၼႆၼႆၵူၺ်းၼႃႇ။ ဢဝ်ၵူၼ်းမိူင်းတုၵ်ႉၶၵူၺ်းယဝ်ႉ ဝၼ်းမိူဝ်ႈၼႆႉ ဢဝ်ၵူၼ်းမိူင်းလႆႈပႆ လႆႈၽၢတ်ႇႁိူၼ်းၽၢတ်ႇယေး လႆႈၽၢတ်ႇတိုၵ်းႁႆႈယွင်ႈၼႃးၵူၺ်းယဝ်ႉ ဝၼ်းမိူဝ်ႈၼႆႉၼႃႇ။ မၢၼ်ႈႁဵတ်းၵေႃႈ မၢၼ်ႈဝႃႈတေမႃးယိုဝ်း မၢၼ်ႈၵေႃႈၼင်ႇႁိုဝ် တႆးႁဝ်းၶႃႈတေတုၵ်ႉၶၵူၺ်းၼင်ႇၵဝ်ႇဢႃႈၼႃႇ။ မၢၼ်ႈၵေႃႈႁဵတ်းႁႂ်ႈတႆးႁဝ်း ၼင်ႇႁိုဝ်တႆးႁဝ်းတေလႆႈတုၵ်ႉၶၵူၺ်းၼင်ႇၵဝ်ႇ။ ၶဝ်ၵႂႃႇယိုဝ်းၼႃႇ မိူင်းမၢၼ်ႈၼူၼ်ႉၼႃႇ ၵႂႃႇယိုဝ်းလႄႈ ၼင်ႇႁိုဝ်မၢၼ်ႈၶဝ်တေလႆႈတုၵ်ႉၶ ၶဝ်ၵႂႃႇယိုဝ်းလူး ၶဝ်မႃးယိုဝ်းၼႂ်းမိူင်းတႆးၵူၺ်းလူး။ ႁမ်ႉဢမ်ႇပႆႇၸႂ်ႈထႅင်ႈ ႁွင်ႉဢဝ်ထႅင်ႈ PNO PNO ဢႃႈ ၸုမ်းဢွင်ႇသၢၼ်း ၸုမ်းဢီႈသင်ၵေႃႈ ဢွင်ႇၶၼ်ႇထီႇ တွင်ႇ ၵျွၵ်ႉတလူင်းၼၼ်ႉၼႃႇ ၸုမ်းဢွင်ႇထၢင်ႇ ဢွင်ႇၶၼ်ႇထီႇ ၵျွၵ်ႉတလူင်းၼၼ်ႉၼႃႇၼႃႇ။ ၵျွၵ်ႉသလုင်း ၵျွၵ်ႉသလုင်းဢႃႈၼႃႇ တွင်ႇ ပဢူဝ်းၶဝ်ႁွင်ႉ ၵျွၵ်ႉသလုင်းဢၼ်ဝႃႈၼၼ်ႉ။ ၸုမ်းဢွင်ႇၶၼ်ႇထီႇၶဝ် သိုၵ်းပျီႇတူႉၸိတ်ႉၶဝ် တၢႆၵေႃႈႁႅင်းၼႃႇ ၶဝ်ၵေႃႈၵိူတ်ႇၼႂ်းၽႅၼ်ႇလိၼ်တႆးမိူၼ်ၵၼ်ၼႃႇ သုမ်းမိူၼ်ၵၼ်ၼႃႇၼႃႇ။ PNO ၶဝ်တၢႆၵေႃႈသုမ်းမိူၼ်ၵၼ်ယဝ်ႉဝႃႈၼႃႇ။ ပေႃးဝႃႈလၢတ်ႈၵႂၢမ်းတႆးၵေႃႈ ၶဝ်တေႁူႉ လုင်းဢွင်ႇၶၼ်ႇထီႇၼႆႉ ၵႂၢမ်းတႆးလႅဝ်လႅပ်ႈၼႃႇ။ ပေႃးဝႃႈသိုၵ်းပဢူဝ်းဝႃႈ ၶဝ်မေႃၵႂၢမ်းတႆးၵူႈၵေႃႉ၊ သိုၵ်းပျီႇတူႉၸိတ်ႉတူဝ်ၼၼ်ႉၼႃႇ ၶဝ်မေႃၵႂၢမ်းတႆးၵူႈၵေႃႉ။ သူၵႂႃႇၸွမ်းၵေႃႈ သူတၢႆၵေႃႈ သူသုမ်းၵူၺ်းယဝ်ႉ မၢၼ်ႈဢမ်ႇသုမ်းႁေၵေႃႉၼႃႇ။ သိုၵ်းပျီႇတူႉၸိတ်ႉၼႃႈယၢႆးၼႆႉ သိုၵ်းပျီႇတူႉၸိတ်ႉ 758 ၼႆႉ ၸဝ်ႈမႁႃႇၵျၢဝ်ႇၼႃႇ ၵေႃႈပဵၼ်တႆးဢႃႈ၊ သုမ်းၵေႃႈပဵၼ်တႆးၵူၺ်း ယၢင်ႇၵဝ်ႇဢႃႈ၊ ၽႂ်လႄႈသုမ်းၵေႃႈပဵၼ်တႆးၵူၺ်း၊ ပျီႇတူႉၸိတ်ႉသုမ်းၵေႃႈပဵၼ်တႆးၵူၺ်း၊ SSPP သုမ်းၵေႃႈပဵၼ်တႆးၵူၺ်း။ မၢၼ်ႈၼႆႉ ဢမ်ႇတၢႆသေၵေႃႉ တေယူႇတၢင်းၼေႇပျီႇတေႃႇၶိုၼ်ႈမႃးႁႃႉ၊ တေယူႇတၢင်းယၢင်ႇၵုင်ႇၶိုၼ်ႈမႃးႁႃႉ၊ တေယူႇတၢင်းမိူင်းမၢၼ်ႈၼူၼ်ႉ ထုင်ႉလိင်ႇပဵင်းၼူၼ်ႉ ၶိုၼ်ႈမႃးႁႃႉ ၼႆၼႆႉ။ ပျီႇတူႉၸိတ်ႉမၢၼ်ႈၼႆႉ မီးပျီႇတူႉၸိတ်ႉတႆးလႄႈ ပဢူဝ်းၵူၺ်းယဝ်ႉ ဝၼ်းမိူဝ်ႈၼႆႉၼႃႇ။ တၢႆၵေႃႈပဵၼ်ၵူၼ်းၼိူဝ်ၽႅၼ်ႇလိၼ်တႆးၼၼ်ႉၵူၺ်းယဝ်ႉဝႃႈ တၢႆ။ မၢၼ်ႈၼႆႉ ၽႅၼ်ၵၼ်ႁႂ်ႈတႆးႁဝ်းၵွႆၵူၺ်းၶႃႈ၊ ပဵၼ်မၢၼ်ႈၽႅၼ်ၵၼ်ၼင်ႇႁိုဝ် ၸဝ်ႈၶိူဝ်းၼႂ်းမိူင်းတႆးႁဝ်းၶႃႈ ၵွႆၵူၺ်းၶႃႈ ဝၼ်းမိူဝ်ႈၼႆႉ။ ပီႈၼွင်ႉပဢူဝ်းၶႃႈ လီလႆႈၶဝ်ႈၸႂ်ၶႃႈၼႃႇ၊ လုင်းဢွင်ႇၶမ်းထီႇၵေႃႈ လီလႆႈၶဝ်ႈၸႂ်ၶႃႈၼႃႇ၊ လီလႆႈၶဝ်ႈၸႂ်ၶႃႈ၊ လူဝ်ႇလႆႈႁူႉတူဝ်ယဝ်ႉၶႃႈၼႃႇ။ ပေႃးဝႃႈဢမ်ႇၵိၼ်ငိုၼ်းမၢၼ်ႈ ပေႃးဝႃႈဢမ်ႇၵိၼ်ငိုၼ်းသူးငိုၼ်းလၢၼ်ႉမၢၼ်ႈၼႆႉၼႃႇ တၢႆၵူၺ်းၼင်ႇၵဝ်ႇၶႃႈ၊ ၵူၼ်းၼႂ်းၽႅၼ်ႇလိၼ်တႆးၵူၺ်းၼင်ႇၵဝ်ႇၶႃႈ တၢႆၼႆႉၼႃႇ။ မၢၼ်ႈၼႆႉဢမ်ႇတၢႆ မၢၼ်ႈၼႆႉ ၶဝ်လၵ်ႉလူး၊ ၶဝ်ဢဝ်မႃးလူး ၵူၼ်းၶဝ်၊ ၶဝ်ဢဝ်မႃး ၶဝ်ဢဝ်မႃးတၢႆၼႂ်းမိူင်းတႆးၼႆႉ၊ ဢဝ်တႆးၼင်ႇၵၼ်ၼႆႉ ဢဝ်ၸဝ်ႈၶိူဝ်းၼႂ်းမိူင်းတႆးတၢႆၵူၺ်းၶႃႈ ဝၼ်းမိူဝ်ႈၼႆႉၼႃႇ။ ၶႂ်ႈၽၢၵ်ႇထိုင်ၸိူင်ႉၼႆၼႆၶႃႈၼေႃႈ။ ဢၢႆႈလိင်းလူမ်း တႆးဢွၼ်ႇဝဵင်းလွႆၶေႃ ပေႃးဝႃႈပဵၼ်ပၢင်တိုၵ်းၵၼ်တင်းမၢၼ်ႈၸႂ်ႈတႄႉ မၼ်းၵေႃႈတေၶဝ်ႈတိုၵ်းၵႂႃႇ ၶဝ်ႈတိုၵ်းလႄႈ ၶဝ်ႈတိုၵ်းမႃးၵေႃႈ ပဵၼ်တႆးလူးၼႃႇ၊ မႂ်းၵေႃႈပဵၼ်တႆး ၶဝ်ႈတိုၵ်းလႄႈ။ ၵူၺ်းၵႃႈၼႃႇ မႂ်းၶဝ်ႈတိုၵ်း ၶဝ်ႈတိုၵ်းလွင်ႈၶွင်မႂ်း မႂ်းလူဝ်ႇလႆႈလၢတ်ႈဝႃႈ TNLA ၶဝ်ၼႆႉ ယႃႉတီႈယူႇ တမ်ႇတိူင်း ၸဝ်ႈသိူဝ်ၶၢၼ်ႇၽႃႉၶႃႈ တီႈမိူင်းမၢဝ်း တီႈၸေႇလၢၼ်ႉၼၼ်ႉ မႂ်းလူဝ်ႇလႆႈလၢတ်ႈႁႂ်ႈၼႆ။ ၸဝ်ႈသူႉဢမ်ႇပၼ်မႂ်းလၢတ်ႈႁႃႉ၊ ၸဝ်ႈသူႉပိတ်းသူပ်းမႂ်းဝႆႉႁႃႉ၊ ၸဝ်ႈသူႉၵေႃႈဢမ်ႇပၼ်လၢတ်ႈႁႃႉ။ ၶႃႈၶႂ်ႈထၢမ်ထိုင်ၸဝ်ႈသူႉ ၸဝ်ႈၽူင်းႁၢၼ် ဢမ်ႇပၼ်လၢတ်ႈႁႃႉ၊ ဢမ်ႇပၼ်ဢၢႆႈႁူဝ်ၶေႃ ဢမ်ႇပၼ်ဢၢႆႈလိင်းလူမ်းႁဝ်ႇၶႃႈ။ လွင်ႈၼႆႉဢႃႉ လွင်ႈတႄႉၼႆႉ ဢမ်ႇပၼ်ႁဝ်ႇၶႃႈ၊ ဢမ်ႇပၼ်လၢတ်ႈၶႃႈ။ ၶႃႈထၢမ်တူၺ်းလူး ၼႃႇ ၶႃႈၶႂ်ႈထၢမ်တူၺ်းၶႃႈၼႆႉၼႃႇ၊ လူဝ်ႇလႆႈဢဝ်သွင်ပွၵ်ႈသူၼၼ်ႉမႃးလင် လူဝ်ႇလႆႈပိုတ်ႇပၼ်။ ႁႂ်ႈဢမ်ႇပၼ်လၢတ်ႈဢႃႈ၊ ႁႂ်ႈဢမ်ႇမၼ်းဢွၵ်ႇမႃးလၢတ်ႈဢႃႈ လွင်ႈဢၼ်ၼႆႉဢႃႈ။ မႂ်းၵႂႃႇသျႄးဢဝ် SSPP Info ဝႆႉလႃႈ။ SSPP Info ၼၼ်ႉ တူဝ်တႄႉမႃးၼႆႉ ဢွၵ်ႇမႃးလၢတ်ႈလႆႈ ဢွၵ်ႇမႃးသၢၼ်ၶတ်းလႆႈ ပိူဝ်ႈမႃးတၢင်ႇလိၵ်ႈပိုၼ်ၽၢဝ်ႇၼၼ်ႉ ထူးသင်မႃးဝႃႈ ၼႃႇ လိၵ်ႈပိုၼ်ၽၢဝ်ႇသူၼၼ်ႉ ထူးသင် တူဝ်သူလူဝ်ႇလႆႈၵႂႃႇ တွင်းပၢၼ်ႇၼႃႇ ၵႂႃႇလၢတ်ႈလႄႈ ၵႂႃႇၸေႇရၸႃႇ ဝႃႈၼၼ် ၵႂႃႇလၢတ်ႈ ၵႂႃႇတိူင်ႇပၢင်ႇၵၼ်ၼႄႇ ၵႂႃႇဢုပ်ႇဢူဝ်းၵၼ်ၼႄႇ။ ဢၼ်ၼႆႉပဵၼ်တီႈၵဝ်ႇၵႄႇႁဝ်း ပဵၼ်တီႈၸဝ်ႈၽၢတ်ႈတႆးႁဝ်းၶႃႈ။ ဢုပ်ႉပိူင်ႇၽွင်းငမ်း ပဵၼ်တီႈမၢႆတွင်း ဢၼ်ၵဝ်ႇၵႄႇ ဢၼ်မိူဝ်ႈၸဝ်ႈၽၢတ်ႈႁဝ်းၶႃႈ မိူဝ်ႈၶုၼ်ႁေႃၶမ်းႁဝ်းၶႃႈ ဢုပ်ႉပိူင်ႇၼၼ်ႉ ပႃးသူၸိူင်ႉၼႆၼင်ႇၵဝ်ႇယဝ်ႉ လႆႈၵႂႃႇလၢတ်ႈလႄႈ ဢီႈသင် သူဢမ်ႇၵႂႃႇလၢတ်ႈ ၵႂႃႇလၢတ်ႈလႄႈ သူၵႂႃႇၵႄႈၶႆလႄႈ သူ ဢဝ်ဢူၺ်းလီသူမႃးယိုဝ်း RCSS ၵေႃႈလႆႈၽႅဝ်မႃး မိူင်းတႆးပွတ်းၸၢၼ်းၼႆႉလူး ၼႃႇ။ မိူဝ်ႈ RCSS ယူႇတႄႉ ပိူၼ်ႈတူၺ်းထိုင် ယွၼ်ႉပိူဝ်ႈဝႃႈ ပဵၼ်ၶုၼ်ႁေႃၶမ်းတႆးႁဝ်းၼႆႉ ဢမ်ႇမီးၽႂ်လႂ်ယႃႉ ဢမ်ႇမီးၽႂ်လႂ်ယုၵ်ႉ လၢႆပီမိူင်းဢႃႈ။ ၸူဝ်ႈ RCSS ၶၢႆႉမႃး ပႆမႃးမိူင်းတႆးပွတ်းၸၢၼ်းၼႆႉ ႁႅင်းထီႉ SSPP ၶဝ်တႄႉ ဢမ်ႇၵုမ်းၵမ်လႆႈသေဢိတ်းၶႃႈ၊ ဢမ်ႇမီးဢႃႇၼႃႇသေဢိတ်းၶႃႈ၊ ဢမ်ႇမီးၵွင်ႈမီးယၢင်ႇသေဢိတ်းၶႃႈ။ ၶႃႈၶႂ်ႈထၢမ်ထိုင်ၸိူင်ႉၼႆ ဢႅင်ႇ သူယိပ်းၵွင်ႈ ပိူၼ်ႈယိပ်းၵွင်ႈ သူယိပ်းၵွင်ႈ သူမီးဢႃႇၼႃႇ ပိူၼ်ႈမီးဢႃႇၼႃႇ ပေႃးဢမ်ႇမိူၼ်ၵၼ်ၼႃႇ ၸိူင်ႉႁိုဝ်လႃႇ၊ ပဵၼ်သိုၵ်းဢီႈသင်ဢႃႇ ၸိူင်ႉၼႆဢႃႇ။ သူပဵၼ်သိုၵ်းဢီႈသင်ဢႃႇ ၶႂ်ႈထၢမ်ဝႆႉၼႆၼႃႇ။ ပိူၼ်ႈယိပ်းၵွင်ႈ ပိူၼ်ႈယိပ်းမၢၵ်ႇတွင်းလိူင် သူယိပ်းမၢၵ်ႇတွင်းလိူင်၊ ပိူၼ်ႈမီးဢႃႇၼႃႇ ႁႅင်းသူမီးဢႃႇၼႃႇ၊ ဢႃႇၼႃႇသူၼႆႉ ဢမ်ႇမီးၵွင်ႈမီးယၢင်ႇသေဢိတ်းဢေႃႈႁႃႉ၊ ဢမ်ႇမီးပိူၼ်ႈၵူဝ်ၵိၼ်သူဢေႃႈႁႃႉ။ ၶႂ်ႈထၢမ်ႁႂ်ႈၼႄၶႃႈၼႃႇ၊ ၶႂ်ႈထၢမ်ၶႃႈ။ ႁဝ်းၶႃႈပဵၼ်ၵူၼ်းမိူင်း ႁဝ်းၶႃႈၸဵပ်းၸႂ်ၶႃႈၼႃႇ လွင်ႈၼႆႉၶႃႈၼႃႇ၊ ၸဵပ်းၸႂ်ၶႃႈ၊ သၢၼ်ၶတ်းၶႃႈၼႃႇ၊ သၢၼ်ၶတ်း TNLA တႃးပူင်းၵျေႃႇၶဝ်ၼႆႉ၊ သၢၼ်ၶတ်း TNLA တႃးပူင်းၵျေႃႇၼႆႉ ဝၼ်းမိူဝ်ႈၼႆႉ လိၵ်ႈပိုၼ်ၽၢဝ်ႇၼၼ်ႉ ဢမ်ႇလူဝ်ႇ ဢမ်ႇလူဝ်ႇ ဢမ်ႇထူးသင်လိၵ်ႈၼႆႉ။ ဢၼ်ၵူၼ်းဢွၵ်ႇၶၢဝ်ႇၵေႃႈ ဢွၵ်ႇမႃးဢွၵ်ႇလၢတ်ႈလွင်ႈ SSPP ၶဝ် ဢႅင်ႇၼႆႉ လိၵ်ႈပိုၼ်ၽၢဝ်ႇၼႆႉ ဢွၵ်ႇမႃးလၢတ်ႈ ဢွၵ်ႇမႃးလၢတ်ႈ ထူးသင် လူဝ်ႇလႆႈသၢၼ်ၶတ်း TNLA ၶဝ် ဝၼ်းမိူဝ်ႈၼႆႉ။ ဢၼ်ၵူၼ်းဢွၵ်ႇၶၢဝ်ႇၵႂႃႇၵဵပ်းမႃး ၶေႃႈမုၼ်းၵႃႈၼႆႉၵႃႈၼႆႉလႄႈ မႃးဢွၵ်ႇထႅင်ႈၼၼ်ႉၼႃႇ မၼ်းထူးသင် တူဝ်သူၵေႃႈ လူဝ်ႇသၢၼ်ၶတ်း ဢၼ်ၵူၼ်းၵႂႃႇႁႃၵဵပ်းၶေႃႈမုၼ်း တီႈတီႈႁေလႄႈ မႃးဢၢၼ်ႇၼၼ်ႉၼႃႇ တူဝ်သူၵေႃႈ လူဝ်ႇလႆႈဢွၵ်ႇမႃးသၢၼ်ၶတ်းဢေႃႈၼႃႇ ၼႃႇ ၽူႈတွႆႇႁွၵ်ႈ ၼႃႇ ၽူႈတွႆႇႁွၵ်ႈ ၽူႈတွႆႇႁၢမ်ၶဝ်ၼၼ်ႉၼႆႉ ၵႂႃႇလႂ်လႃႇ ႁႅင်းသူဢွၵ်ႇမႃးသၢၼ်ၶတ်းဢၼ်ၼႆႉ သူၵေႃႈမီးပုၼ်ႈၽွၼ်းၵေႃႈၼႆ ဝၼ်းမိူဝ်ႈၼႆႉၼႃႇ ၼႃႇ ၽူႈတွႆႇႁွၵ်ႈ ၽူႈတွႆႇႁၢမ်ၼႆႉ ႁႅင်းသူမီးပုၼ်ႈၽွၼ်းၼႃႇ သူဢမ်ႇၸႂ်ႈတႆးဢႃႇ တေႃႈဢမ်ႇၸႂ်ႈတႆးၵေႃႈ ၼၢင်းယီႈၽူင်းဢႃႇ ၸၢႆးယီႈႁွမ် ဢွၵ်ႇမႃးသပ်းဢဝ်တင်းဝၼ်းတင်းဝၼ်းၼႆလူး ႁႅင်းသူဢွၵ်ႇမႃးလၢတ်ႈဢႃႇ သူပ်းသူမီးဢႃႇ သူႁတ်းဢွၵ်ႇမႃးသၢၼ်ၶတ်းႁႃႉ လွင်ႈ TNLA ယႃႉၵဝ်ႇၵႄႇ ယႃႉတီႈတမ်ႇတိူင်းတႆးႁဝ်းၶႃႈၼႆႉဢႃႇ ၶုၼ်ႁေႃၶမ်းတႆးႁဝ်းၶႃႈၼႆႉဢႃႇ ႁႅင်းဢွၵ်ႇမႃးလၢတ်ႈဢႃႇ ၽူႈတွႆႇႁွၵ်ႈ ယဵၼ်သႅပ်ႇဢႃႇ ၸိူဝ်းဢႃႇ ပေႃးသူလၢတ်ႈၼႆ သူတေဢမ်ႇလႆႈငိုၼ်းလိူၼ်ႁႃႉလူး ထၢမ်တူၺ်းလူး သူဢမ်ႇၸႂ်ႈတႆးႁႃႉတေႃႈ ထၢမ်တူၺ်းၽူႈတွႆႇႁွၵ်ႈလူး ႁႅင်းသူဢမ်ႇဢွၵ်ႇမႃးလၢတ်ႈ ဢွၵ်ႇမႃးလၢတ်ႈလႄႈ ႁႅင်းသူဢမ်ႇဢွၵ်ႇမႃးလၢတ်ႈ ပေႃးမီးဢမ်ႇလႆႈၶေႃႈလႆႈငႅၼ်ႇလႆႈလၢတ်ႈၼႃႇ ႁေး ၽူႈတွႆႇႁွၵ်ႈ ၽူႈတွႆႇႁၢမ်ႁဝ်းၼႆႉလႄႈ ၼႃႇ ပေႃးမီးဢမ်ႇလႆႈၶေႃႈလႆႈငႅၼ်ႇၼၼ်ႉၼႃႇ ဢွၵ်ႇမႃးလၢတ်ႈ ပိူဝ်ႈဢၼ်လွင်ႈဢၼ်တႄႉဢၼ်တိူဝ်ႉမႃးၼႆႉ သူၵေႃႈသၢၼ်ၶတ်းထုၵ်ႇဢေႃႈၼႃႇ။ သူၶႂ်ႈလူဝ်ႇလႆႈသၢၼ်ၶတ်းၼႃႇဢေႃႈ။ သူၵိၼ်ငိုၼ်း SSPP ဝၼ်းၼႆႉ သူလူဝ်ႇလႆႈသၢၼ်ၶတ်းၼႃႇဢေႃႈ ၽူႈတွႆႇႁွၵ်ႈဢေႃႈ။ ႁႅင်းသူဢမ်ႇလၢင်ႇလႃႇ ႁွၵ်ႈသူၼၼ်ႉၼႃႇ လၢင်ႇဢမ်ႇလႆႈၶေႃႈလႆႈငႅၼ်ႇဢေႃႈ ၸိူင်ႉၼႆ မၼ်းလၢင်ႇဢဝ်တင်းဝၼ်းတင်းဝၼ်းၼႆႉ မဵဝ်းဢမ်ႇလႆႈၶေႃႈလႆႈငႅၼ်ႇ မၼ်းလၢင်ႇႁႂ်ႈသင်လႃႇ ၶၼ်ယိၼ်းၵူၺ်းဢေႃႈ မဵဝ်းၼႆႉ ပိူဝ်ႈဢၼ်တႄႉဢၼ်တိူဝ်ႉ ႁႅင်းသူဢမ်ႇဢွၵ်ႇမႃးလၢတ်ႈ လူဝ်ႇလႆႈဢွၵ်ႇမႃးလၢတ်ႈဢေႃႈ လူဝ်ႇလႆႈဢွၵ်ႇမႃးသၢၼ်ၶတ်းဢေႃႈ ၼႆၼႃႇ ႁႅင်းသူဢမ်ႇမႃးသၢၼ်ၶတ်းဢႃႈ။ ငဝ်းႁၢင်ႈသဵင်ၵေႃႈ ဢွၵ်ႇလိၵ်ႈၵူၺ်း လူဝ်ႇလႆႈ တူဝ်သူၵေႃႈ လူဝ်ႇလႆႈဢွၵ်ႇမႃးလၢတ်ႈဢေႃႈ တူဝ်သူၵေႃႈ လူဝ်ႇလႆႈဢွၵ်ႇမႃးသၢၼ်ၶတ်းဢေႃႈ လူဝ်ႇလႆႈဢွၵ်ႇမႃးလၢႆႉသူတ်းမိူၼ်ၸိူင်ႉၼႆဢေႃႈ။ ပေႃးဝႃႈသူပဵၼ်တႆး ၼႃႇ ၽၢၵ်ႇထိုင်ထႅင်ႈ ၽူႈယႂ်ႇၵူၼ်းလူင်ဝၢၼ်ႈႁႆး သြႃႇဢလူင်းတယႃႇၼူၵ်ႉတၶုၼ်းဝႃႈၼႃႇ သြႃႇဢလူင်းတယႃႇၼူၵ်ႉတၶုၼ်းဝႃႈ သူၵေႃႈႁူႉၼႃႇ မႃးတၢၼ်ႇၵႂၢမ်းမၼ်းၼႆႉ သူၵေႃႈတူဝ်သူၵႂႃႇလၢတ်ႈလႄႈ သူပ်းၵႂၢမ်းၼႆႉ မီးၵွင်ႈမီးယၢင်ႇ ပိူဝ်ႈဝႃႈသူမီးဢႃႇၼႃႇဢေႃးၸႃႇယူႇၵေႃႈ ၼႃႇ ဢမ်ႇၼၼ်ၵေႃႈ ဢႃႇၼႃႇဢေႃးၸႃႇသူမီးသေဢိတ်းဢေႃႈႁႃႉ ပိူၼ်ႈယိပ်းၵွင်ႈလႄႈ သူယိပ်းၵွင်ႈ သူလုၵ်ႉၽိုၼ်ႉလႄႈ ပိူၼ်ႈလုၵ်ႉၽိုၼ်ႉ သူလုၵ်ႉၽိုၼ်ႉ ၵွင်ၶီႈပိူၼ်ႈၼႆႁႃႉ ဝၼ်းမိူဝ်ႈၼႆႉ SSPP ဝၢၼ်ႈႁႆး ထၢမ်တူၺ်းႁဵတ်းၼႆႁႃႉၼႃႇ သူလုၵ်ႉၽိုၼ်ႉၼႆႉ ပႂ်ႉလုၵ်ႉၽိုၼ်ႉၵွင်ၶီႈပိူၼ်ႈၵူၺ်းႁႃႉ။ ဢၼ်ပိူၼ်ႈယိပ်းၵွင်ႈယိပ်းမၢၵ်ႇတွင်းလိူင်ၼၼ်ႉ သူယိပ်းမႆႉၵႅင်ႈၶီႈဝူၼ်ႇၸဝ်ႈၵူၺ်းႁႃႉ ဝၼ်းမိူဝ်ႈၼႆႉႁႃႉ။ မီးဢႃႇၼႃႇသင်ယဝ်ႉႁႃႉ။ ဢမ်ႇၼၼ်ၵေႃႈ သူပွင်ၵၼ်တင်း TNLA လႄႈ ဢမ်ႇႁတ်းဢွၵ်ႇၸိုဝ်ႈသူလႄႈ ဢွၵ်ႇၸိုဝ်ႈ TNLA ႁႃႉ ယႃႉတမ်ႇတိူင်း ၸဝ်ႈသိူဝ်ၶၢၼ်ႇၽႃႉဢေႃႈၶႃႈၼႆႉ။ ဢၼ်တီႈယႃႉၼႆႉ ပႃးသူယူႇႁႃႉ သူဢမ်ႇႁတ်းဢွၵ်ႇမႃးလၢတ်ႈၼႆႉ။ ပိူဝ်ႈသူဢမ်ႇဢွၵ်ႇမႃးလၢတ်ႈ သူဢမ်ႇၵႄႈၶႆလၢႆၵေႃႈ ပႃးသူၼၼ်ႉၼႃႇဝႃႈၼႃႇ ပႃးတင်း SSPP ၶဝ်ၼႆယဝ်ႉဝႃႈၼႃႇ။ ဢၼ်ယႃႉတမ်ႇတိူင်းၼႆႉၼႃႇ ဢၼ်ယႃႉတမ်ႇတိူင်း ၶုၼ်ႁေႃၶမ်းႁဝ်းၶႃႈ ၸဝ်ႈသိူဝ်ၶၢၼ်ႇၾႃႉၼႆႉၼႃႇ တေပႃးသူဢႃႈ တေပႃးၸုမ်းသူၼၼ်ႉၼႃႇ ပေႃးသူဢမ်ႇဢွၵ်ႇမႃးၵႄႈၶႆလႆႈၵေႃႈၼႃႇ ႁဵတ်းသင်မၼ်းလႆႈဢႃႈ။ ပဵၼ်ၼႃႈတီႈသူၵုမ်းၵမ်လူး၊ သူၵေႃႈမီးၵွင်ႈ ၶဝ်ၵေႃႈမီးၵွင်ႈ ပိူၼ်ႈၵေႃႈမီးဢႃႇၼႃႇ သူၵေႃႈမီးဢႃႇၼႃႇလူး။ ပေႃးဝႃႈပဵၼ်သိုၵ်းၵႅတ်ႇၶႄဝၢၼ်ႈမိူင်းတႄႉ ပေႃးဝႃႈပဵၼ်သိုၵ်းၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းတႄႉၼႃႇ သူၵေႃႈလူဝ်ႇလႆႈမႃးလၢတ်ႈႁႂ်ႈပေႃးလႆႈဢေႃႈ။ ယင်းသူမႃးလၢတ်ႈဢႃႈ ဢွၵ်ႇလိၵ်ႈပိုၼ်ၽၢဝ်ႇဢႃႈ ႁႃးတႄႉ ဢမ်ႇပေႃးၶဝ်ႈၸႂ်လေႃႇ လိၵ်ႈပိုၼ်ၽၢဝ်ႇၼၼ်ႉၼႃႇ ၼႃႇ ဢမ်ႇပေႃးၶဝ်ႈၸႂ် လိၵ်ႈပိုၼ်ၽၢဝ်ႇၼၼ်ႉၼႃႇ မၼ်းထူးသင် ၵႂႃႇလၢတ်ႈလႄႈ ၸဝ်ႈႁိၼ်သႅင်ၶဝ်ၼၼ်ႉၵေႃႈ ယူႇတၢင်းထုင်ႉမၢဝ်းၼၼ်ႉ ၵႂႃႇလၢတ်ႈလႄႈ ႁွင်ႉၽူႈယႂ်ႇၵူၼ်းလူင် ႁွင်ႉသင်ႇၶႃႇရႁၢၼ်း တၢင်းထုင်ႉမၢဝ်း ၵႂႃႇလၢတ်ႈလႄႈ မိူင်းတႆးပွတ်းၸၢၼ်းၼႆႉၵေႃႈ ႁွင်ႉၵႂႃႇလႄႈ ၸဝ်ႈၽူင်းႁၢၼ်ၶဝ် ၸဝ်ႈသူႉလူမ်းႁွၼ်ႇလူမ်းႁိူၼ်းၶဝ်ၸိူဝ်းၼႆႉ ႁွင်ႉသင်ႇၶႃႇရႁၢၼ်း တၢင်းဝၢၼ်ႈႁႆးႁေ တၢင်းၼႂ်းမိူင်းတႆးပတ်းပိုၼ်ႉၼႆႉ ၵႂႃႇသၢၼ်ၶတ်းလႄႈ သူၼႂ်းတႅၼ်းၼႂ်းလိၵ်ႈၵေႃႈပႃးလူး ၽူႈယႂ်ႇၵူၼ်းလူင် ပေႃႈမႄႈၵူၼ်းမိူင်း သင်ႇၶႃႇရႁၢၼ်း ႁႂ်ႈလႆႈသၢၼ်ၶတ်းယႂ်ႇယႂ်ႇၼမ်ၼမ် ၵႂႃႇသၢၼ်ၶတ်းလႄႈ ႁဝ်းယူႇၵႆ ႁဝ်းဢမ်ႇၸႂ်ႈဝႃႈယူႇၼႂ်းမိူင်းတႆး ပေႃးယူႇမိူင်းတႆး ႁဝ်းၵေႃႈၵႂႃႇသၢၼ်ၶတ်းမၼ်းၵေႃႈဝႃႈၼႃႇ ႁဝ်းၵေႃႈၵႂႃႇၵေႃႈဝႃႈ ပိူၼ်ႈႁွင်ႉႁႃ ႁဝ်းၵေႃႈၵႂႃႇၵမ်းလဵဝ်ယဝ်ႉဝႃႈ လွင်ႈၸိူဝ်းၼႆႉၼႃႇ ယွၼ်ႉပိူဝ်ႈဝႃႈ ဢမ်ႇလႆႈယူႇၼႂ်းမိူင်းတႆး ၼေႃႈ လၢတ်ႈဢၼ်သိုဝ်ႈမၼ်းၼေႃႈၼႃႇ။ ၼႃႇ ပိူဝ်ႈသူႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႅၼ်ႇလိၼ်ဝၢၼ်ႈမိူင်း သူလူဝ်ႇလႆႈၵႂႃႇလၢတ်ႈၵေႃႈမႄႈ တႃႇဝုၼ်ႇပုၼ်ႈၽွၼ်းသူ ဝၼ်းမိူဝ်ႈၼႆႉၼႃႇ ယွၼ်ႉပိူဝ်ႈဝႃႈ သူႁွင်ႉဢဝ်ဢူၺ်းလီသူလႄႈ မႃးယိုဝ်းတႆးၼင်ႇၵၼ်ၼႆႉ ဢမ်ႇၼၼ်ၵေႃႈ သူဢမ်ႇၸႂ်ႈတႆးယဝ်ႉၶႃႈ ဝၼ်းမိူဝ်ႈၼႆႉ မီးၸိုဝ်ႈၸိုင် ပူႇပၢတ်ႇၼၼ်ႉၵေႃႈယဝ်ႉၶႃႈ SSPP SSA ဝၼ်းႁႆးၼႆႉ သိုၵ်းတႆးဝၼ်းႁႆးၼႆႉ ၵိုတ်းၸိုဝ်ႈသဵင်ၸိုင် ပူႇပၢတ်ႇၼၼ်ႉၵေႃႈယဝ်ႉၶႃႈ ဢမ်ႇၸႂ်ႈတႆးယဝ်ႉၶႃႈ။ ၶႂ်ႈထၢမ်ႁဵတ်းၼႆဢႃႈ ၵဝ်မၢင်ၵမ်းၵေႃႈ လူမ်ႉပေႃးၶႂ်ႈလီယဝ်ႉဝႃႈ ႁၼ်ႁဵတ်းၼႆၼႆႉ ငိူဝ်ႈယဝ်ႉ သိုၵ်းတႆးငိူဝ်ႈယဝ်ႉ ၵဝ်ၶႂ်ႈဝႃႈၼႆႁႃႉၼႃႇ သိုၵ်းတႆးဝၼ်းႁႆးၼႆႉ ပလၢတ်ႈမႃးတႄႉ သိုၵ်းတႆး SSPP SSA SSA သီလၢႆဢႃႈမႃး သီလၢႆဢႃႈ SSA ၼၼ်ႉၼႃႇ ၸွင်ႇလႆႈၶေႃႈလႆႈငႅၼ်ႈဢီႈသင် သူမီးၵွင်ႈမီးယၢင်ႇဢီႈသင် ၼႂ်းၶၢဝ်းတၢင်း 2 ပီၵူၺ်း ပိူၼ်ႈလႆႈမႃးယႃႉပႅတ်ႈ တမ်ႇတိူင်း ၶုၼ်ႁေႃၶမ်း ၸဝ်ႈသိူဝ်ၶၢၼ်ႇၾႃႉ ဢဝ်ၶႃႈ တၢင်းမိူင်းမၢဝ်းၼႆႉၼႃႇ ၼႂ်းၶၢဝ်းတၢင်း 2 ပီၼႆႉၵူၺ်း သူလိုပ်ႈ RCSS ၼႆႉၵူၺ်း ပိူၼ်ႈလႆႈယႃႉပႅတ်ႈၼႆႉ ဢႃႇၼႃႇဢေႃးၸႃႇသူၼႆႉ မီးသင်ဢီႈတႃႉႁႃႉ ၵွင်ႈယၢင်ႇသူၼႆႉ မီးသင်သေဢီႈတႃႉႁႃႉ လိူဝ်ႁေမႃးပႄႉၵိၼ်တႆးၼႆႉ မီးသင်ႁႃႉ လိူဝ်မႃးပႄႉၵိၼ်တႆး မႃးဝႃႈတႆးၼႆႉ မီးသင်ႁႃႉ TNLA ၼႆႉ သူႁတ်းၵႂႃႇတိူဝ်ႉႁႃႉ တႃႉၽူင်းၵျေႃႇၸိူဝ်းၼႆႉ ၼႃႇ တႃႉၽူင်းၵျေႃႇ ၽူင်းၵျႃႇၸိူဝ်းၼႆႉ သူႁတ်းၵႂႃႇလၢတ်ႈႁႃႉ ၶဝ်ယူႇၼႂ်းၽႅၼ်ႇလိၼ်တႆးဢႃႈ ဝၼ်းမိူဝ်ႈၼႆႉ တႃႉၽူင်းၵျေႃႇၼႆႉ ၶဝ်ၸိုဝ်ႈဝႃႈ ၶဝ်မီးဝၢၼ်ႈမီးမိူင်းလေႃႇလၢတ်ႈၼႆႉ သိုဝ်ႈသိုဝ်ႈမၼ်းၼႆႉၼႃႇ ယွၼ်ႉပိူဝ်ႈဝႃႈ ၵိူတ်ႇၼႂ်းၽႅၼ်ႇလိၼ်တႆး ပဵၼ်ၸဝ်ႈၶိူဝ်းတႆးမႃးမူတ်းၼႆ ဝႃႈၼႆၵူၺ်းယဝ်ႉဝႃႈၼေႃႈ။ ဝႃႈလႄႈဝႃႈ ၶဝ်မီးဝၢၼ်ႈမီးမိူင်းၵၼ်လႄႈၼႆ တေဝႃႈ ၸႅၵ်ႇၽႄၸိူဝ်ႉၸၢတ်ႈ ၸႅၵ်ႇၽႄၸဝ်ႈၶိူဝ်း ဢမ်ႇလႆႈၸႅၵ်ႇၽႄၼႃႇ လႆႈႁဵတ်းလႆႈသၢင်ႈ ဢမ်ႇမိူၼ်ၵူၼ်းၼႆ လၵ်းဝႆႉဝၼ်းမိူဝ်ႈၼႆႉ တႃႉၽူင်းၵျေႃႇၼႆႉၼႃႇ TNLA ၼႆႉ ယွၼ်ႉပိူဝ်ႈဝႃႈ လႆႈႁဵတ်းလႆႈသၢင်ႈၶဝ်ၼႆႉ ဢမ်ႇမိူၼ်ၵူၼ်းၼႃႇ ဢမ်ႇပဵၼ်ၸႂ်ပၵ်းပိူင်ၵူၼ်းၼႃႇ ဢမ်ႇၸႂ်ပၵ်းပိူင်သိုၵ်းၵၼ်ၼႆႉၼႃႇ သူၽိတ်းဢႃႈၼႃႇ TNLA ၼႆႉၼႃႇ မႃးလႄႈ ဢုပတေႇမႃးလႄႈ တႃႉၽူင်းၵျေႃႇဢေႈ ၼႆႉလူး ဢေႈတီႈ ၸဝ်ႈသိူဝ်ၶၢၼ်ႇၾႃႉ ၼႆႉၼႆႉၼႆႉ ၼႆႉလူး တူဝ်ၽႅတ်ႈသီးလႄႈ သူတေႃႇ ဢုပတေႇ တေႃႇ မႃးပိတ်းမႃးၼႆႉလႄႈ ၵဝ်ၵေႃႈဢမ်ႇပေႃးမေႃလၢတ်ႈဢႃႈ မႃးၵႂၢမ်းမၼ်း ၼႃႇ ၵေႃႈဢမ်ႇလႅၼ်ႈၼႃႇ ၵႂၢမ်းမၼ်း မႃးၶႂ်ႈႁူႉ တႃႉၽူင်းၵျေႃႇၼႃႇ ၵေႃႈဢမ်ႇလႅၼ်ႈၵႂၢမ်းမၼ်း မၼ်းပႃးၽိတ်းပၵ်းပိူင်မၢႆမီႈ လုမ်းၵမ်ႇၽႃႇၼႃႇ ၵမ်ႇၽႃႇၼႆႉ လုမ်းၵမ်ႇၽႃႇၼႆႉ ၵမ်ႇၽႃႇၼႆႉၼႃႇ မၼ်းၽိတ်း တီႈသူၵႂႃႇယႃႉ ဢၼ်တီႈၵဝ်ႇၵႄႇ တီႈတႆးႁဝ်းၶႃႈ ဢၼ်တီႈၸဝ်ႈၽၢၵ်ႈတႆးႁဝ်းၼႆႉ ၼႃႇ မၼ်းၽိတ်းဢႃႉၼႃႇ တႃႇပူင်ၵျေႃႇၼႃႇ ၵေႃႈၽၢၵ်ႇထိုင်ဝႆႉ ၼႃႇ ပိတ်ႉၸီးလႄႈ ပိတ်ႉလႄႈ ပိတ်ႉမႃးလႄႈၼႆႉ ဝႃႈႁိုဝ်ဢႃႉမႃး ဢုပတေႇမႃး ဢုပတေႇ ဝႃႈၸိူင်ႉၼႆ ၽိတ်းပၵ်းပိူင် ဢုပတေႇ ပိတ်ႉမႃးလႄႈၼႆႉ ၵဝ်ၵေႃႈ ပေႃးမေႃလၢတ်ႈဢႃႉမႃး ၵႂၢမ်းမၼ်းၼႆႉၵေႃႈၼႃႇ ၵဝ်လၢတ်ႈၵႂၢမ်းတႆးဢဝ်ဢေႃႈ ဝႃႈမႃး ၵူၺ်းၵႃႈ ၵဝ်ႁူႉယူႇ ၵဝ်ပေႃးမေႃလၢတ်ႈ ၸႂ်ယဵၼ်ယဵၼ်ၶႃႈ မႃးယဵၼ်ႁဝ်းၶႃႈယဝ်ႉ။ လူဝ်ႇလႆႈဢွၵ်ႇမႃးလၢတ်ႈၶႃႈ လူဝ်ႇလႆႈဢွၵ်ႇမႃးသၢၼ်ၶတ်းၶႃႈၼႃႇ ၼႆႉပဵၼ်ၸဝ်ႈၾႃႉတႆးႁဝ်းၶႃႈ ၸဝ်ႈသိုၵ်းၶၢၼ်ႉၾႃႉ တီႈမိူင်းမၢဝ်း တီႈၸေႇလၼ်ႉၼႆႉၼႃႇ တီႈထုင်ႉမၢဝ်းၸေႇလၼ်ႉၼႆႉၼေႃႈ။ လၢတ်ႈမိူင်းမၢဝ်းၼႆႉၵေႃႈဢမ်ႇၽိတ်းၶႃႈ လၢတ်ႈဝႅတ်ႉၼမ်းၼႆႉၵေႃႈဢမ်ႇၽိတ်းၶႃႈ လၢတ်ႈမိူင်းထႆးၼႆႉၵေႃႈဢမ်ႇၽိတ်းၶႃႈၼႃႇ ၸဝ်ႈလႆႈဢုပ်ႉပိူင်ႇမႃး ၵူႈတီႈၵူႈတၢင်းၼႆႉၶႃႈၼေႃႈ။ မျႃးသဵင်ႇ တဢၢင်း ဢၵျွင်းပႃႇၽိတ်ႉ တဢၢင်းဝႃႈ ပျေႃႇမႄႈ ၼဵၼ်ႇတီႈလႃႈ ဢေႈ တီႈၸဝ်ႈသိူဝ်ၶၢၼ်ႉၾႃႉ မိူင်းမၢဝ်း ထုင်ႉမၢဝ်းမႃး TNLA တူဝ် ပျႅတ်ႉသီးၼႆႉလႄႈ ဢၶု ဢေႈ ၸွမ်းလူဝ်ႇပျေႃႇတႃႉၼႃႇ တႄႉတႄႉမႄႈမႄႈ ပျေႃႇၶျိၼ်ႇၼႃႇ မႁူဝ်ပုင်ႇ တဢၢင်းပျေႃႇၶျိၼ်ႇၼႃႇ မႁူဝ်ပုင်ႇ လုၵ်ႈတႃႇ ဢပိတ်ႉ ဢပိတ်ႉသီးလႄႈ TNLA ဢပိတ်ႉသီးလႄႈ ၼႃႇ တဢၢင်း TNLA တဢၢင်းသူႇလေႃႇ ဢဝ်ၵုင်ႇလူင်ပႃႇလႄႈ တႃႇ TNLA တႃႇပူင်ၵျေႃႇလူဝ်ႇပျေႃႇၼႆႉတႃႉ ဢၶု ၼႃႇ ၶဝ်ၵႂႃႇယႃႉပႅတ်ႈ တမ်ႇတိူင်းၸဝ်ႈသိူဝ်ၶၢၼ်ႉၾႃႉၶႃႈ တီႈၸေႇလၼ်ႉၼႆႉၼေႃႈ TNLA မၼ်းၽိတ်းၸႂ်ၼႆႉ တဢၢင်းၽိတ်းၸႂ်ၼႆႉ သူဢမ်ႇလူဝ်ႇလႆႈၽိတ်း သူၵေႃႈၵိူတ်ႇၼႂ်းၽႅၼ်ႇလိၼ်တႆးမိူၼ်ၵၼ်ၼႃႇ။ ၼႆႉလူဝ်ႇလႄႈ သျၢမ်းပီႇမႃႇမူၺ်ႇ သျၢမ်းပီႇမႃႇၸႃႇ သျၢမ်းပီႇမႃႇၸီးလႄႈ သူၼေႃႈ ၼႆႉလူဝ်ႇပႃးမႃး သဵတ်ႈသူဝ်းသျၢမ်းလူဝ်ႇပူဝ်ႇ ၼႃႇ ဢမၢၼ်ႇတယႃးပျေႃႇၼႆႉလႄႈ ဢၶု ၼေႃႈ ၶႂ်ႈၽၢၵ်ႇထိုင်ထႅင်ႈ SSPP ၶဝ်ဝၼ်းႁႆႈ သႃႇဢလူင်းတယႃႇ ၼူၵ်ႉတၶူးရ ၵႂၢမ်းၶေႃႈလဵဝ်ၵူၺ်း သူၵႂႃႇလၢတ်ႈ သူၵႂႃႇတွင်းပၢၼ်ႇ သူၵႂႃႇၵႄႈၶႆဢၼ်ၼႃႇ ႁႂ်ႈမၼ်းယဝ်ႉတူဝ်ႈ ၼႃႇ ႁႂ်ႈမၼ်းယဝ်ႉတူဝ်ႈၼႆၶႃႈၼေႃႈ။ ဢၢႆႈလိင်းလူမ်း မၼ်းႁွင်ႉဢၢႆႈလိင်းလူမ်း မၼ်းႁွင်ႉဝႃႈ တႆးဢွၼ်ႇဝဵင်းလွႆၶေႃၼႆႉ တႆးၸၢႆးတႆးဢွၼ်ႇဝဵင်းလွႆၶေႃ ဢွၵ်ႇမႃးသပ်းလႅင်း ဢွၵ်ႇမႃးလၢတ်ႈၼႄပၼ်ၼႆႉၼႃႇ ယႃႇပေလၢတ်ႈဢေႃႈ RCSS ၶူဝ်းလၢႆးဢေႃႈ တင်းဝၼ်းတင်းဝၼ်းၼႆႉ မိူဝ်ႈဝႃးၼႆႉၼႃႇ ဢွၵ်ႇသီႇၶလိပ်ႉလီလီ သီႇၶလိပ်ႉလီလီ ပိူၼ်ႈလူတ်ႇႁႂ်ႈလႆႈသူင်ႇမႃးပၼ်ၵဝ် ၵဝ်ၵေႃႈလႆႈထွမ်ႇ ၼႃႇ။ ၶလိပ်ႉၵမ်းလိုၼ်းၼႆႉ မႂ်းဝႃႈၸိူင်ႉႁိုဝ်လႃႇ၊ မႂ်းတေၶဝ်ႈတိုၵ်းယူႇမၼ်းၼႆႉ ၶဝ်ႈတိုၵ်းၵေႃႈလွင်ႈၶွင်မႂ်း ဢမ်ႇၶဝ်ႈတိုၵ်းၵေႃႈလွင်ႈၶွင်မႂ်း။ ဢူၺ်းလီၸိတ်းၸုမ်းၼႆႉၼႆႉ ဢႅင်ႇႁၢင်ႈ SNG ယမ်ႇႁူဝ်ၼႃႇ ဢူၺ်းလီ မူတ်း ဢူၺ်းလီ တပ်ႉပွင်ၸု ဢၼ်ဝႃႈၼၼ်ႉ မႂ်းဝႃႈၼေႃႈ။ ၵူၺ်းၵႃႈ ဢၼ်တပ်ႉပွင်ၸုမၢၼ်ႈ ဢူၺ်းလီမၢၼ်ႈၼၼ်ႉ တေပဵၼ် PNLO ပဢူဝ်းၼႆၼေႃႈ၊ တုင်းဢွင်ႇၶမ်းထီႇ ၸွၵ်ႇတလူင်းၼႆၼေႃႈ။ ဢၼ်ၼႆႉပဵၼ် မၼ်းဝႃႈ ပဵၼ်ပျီႇတူႉၸိတ်ႉ ပျီႇတူႉၸိတ်ႉၼႃးယၢႆးၵေႃႈ ပဵၼ်တႂ်ႈမိုဝ်းမၼ်း၊ ပျီႇတူႉၸိတ်ႉ ဢႅတ်ႉတူင်ႇလူင် ဢႅတ်ႉသၢမ်တူဝ် ၸဝ်ႈမႁႃႇၵျႃႇၵေႃႈ ပဵၼ်တႂ်ႈမိုဝ်းမၼ်း။ ၼႃးယၢႆးၼႆႉႁႃႉ ၵေႃႈလႄႈ ၵေႃႈဢမ်ႇႁူႉၼၼ်ႉလႄႈ ၼၼ်ႉၼႃႇ ပဵၼ်မၢၼ်ႈ ပဵၼ်တႂ်ႈမိုဝ်းမၼ်း။ 758 ၵေႃႈ ပဵၼ်တႂ်ႈမိုဝ်းမၼ်း ဝႃႈ မၼ်းဝႃႈၼႃႇ။ မီးႁႃႈၸုမ်း တႄႉဝႃႈ ပျီႇတူႉၸိတ်ႉ ပဵၼ်ဢူၺ်းလီၵၼ်ၼႆႉ ပႃးတင်းၶူဝ်းလၢႆးဢႃႉ၊ ၶူဝ်းလၢႆးၵေႃႈ ပဵၼ်ပျီႇတူႉၸိတ်ႉမၢၼ်ႈ။ ၸိူင်ႉၼႆၵေႃႈ မႃးလၢတ်ႈ ပေႃးမႃးလၢတ်ႈမိူဝ်ႈလႂ်ၵေႃႈ မႃးၵွႆၶူဝ်းလၢႆးလၢႆလၢႆယဝ်ႉဢႃႉၼႃႇ။ မႃးလၢတ်ႈဢီႈသင်ၵေႃႈ မႃးၵွႆၶူဝ်းလၢႆး တႆးၼင်ႇၵၼ်ၼႃႇ၊ မႂ်းၶႂ်ႈႁူႉ တႆးၼင်ႇၵၼ်ၼႃႇ။ ၵွင်းၵွင်းပျေႃႇပႃႇငႃႇတူဝ်ႈ ဢၵျွင်း ယွၵ်ႇယၼ်ႇ တဵၵ်းမႃးပျေႃႇ ၸႃႉၼႄႉၼေႃႈ ဝႃႈ မႃးပျေႃႇတႆးယဵၼ်ၼႃႇ မႃးပျေႃႇၼႄႉဝႃႈၼေႃႈ ဝႃႈ မျႃႉသဵင်ဢေႇလႄႈ တၢင်းမႃးပျေႃႇၼႄႉလႄႈ ၼႄႇယဝ်ႉ ၼႃႇ ငႃႇပျေႃႇၼႄႉၼႄႇ တႃႇပူင်ၸေႃႇလူဝ်ႇတွႃႇပျႃႇသီႇၼႄႉၼႄႉ ၼႃႇ ငႃႇလူဝ်ႇသျၢမ်းပယီႇၼႄႉၼႄႉ ပျေႃႇၼႄႉလႄႈ ဢၶု ၼႃႈၽႅတ်ႈသလူင်းပျေႃးၼႆႉလႄႈ SSPP ဢေႃႈ TNLA ဢေႃႈ တီႈၼႃႈယွၵ်ႈသလူင်းပျေႃးၼႆႉလႄႈ ၼိၼ်ႇၼႃႇ မၸီႉၼႄႇပေႃႈ ႁဝ်းလႃႈ ၼိၼ်ႇၼႃႇမႄႈသူၺ်ႇ မၸီႉၼႄႇပေႃႈ ငႃးဢမၢၼ်ႇတယႃးပျေႃးၼႆႉတႃႉ ဢၶူဝ်း ၼေႃႈ။ ဢၵျွင်းသျွၵ်ႉ ယၢၼ်ႇတဵၵ်းမႃးပျေႃးၼႄႇ တဵၵ်းမႃးပျေႃးၸႃႉၼႄႇၼေႃႈဝႃႈ မႃးပျေႃးတႆးၼႃႇ မႃးပျေႃးၼႄႇဝႃႈ ၼေႃႈဝႃႈ မျႃးၸဵင်ႇဝႃႈ ငႃးလႄႈ ပမႃႇလႄႈ ငႃးမႃးတတ်း ၼေႃႈ ငႃးတတ်းၼႄႇၼႄႇ မႃးတတ်းၼႄႇၼႄႇ ငႃးပျေႃးသေၼႄႇ တႃႇဝႄႈ မၼ်းဝႃႈ ပိူၼ်ႈလၢတ်ႈမိူဝ်ႈလႂ်ၵေႃႈပႃး ၶူဝ်းလၢႆးၼႆႉ လၢတ်ႈမိူဝ်ႈလႂ်ၵေႃႈပႃးယဝ်ႉ ၶူဝ်းလၢႆးၼႆႉ ၶူဝ်းလၢႆးၵေႃႈပဵၼ်တႆး မႂ်းဝႃႈ ၵိၼ်ၶဝ်ႈၼိူဝ်ၽႅၼ်ႇလိၼ်တႆး မႂ်းၵေႃႈပဵၼ်တႆးၼႆႁႃႉလႃႈ မႂ်းဝႃႈ မႂ်းၵေႃႈပဵၼ်တႆး မႂ်းၸၢင်ႈလူဝ်ႇမႃးၼႄႁႅင်းတိၵ်းတိၵ်း မႂ်းလူဝ်ႇလႆႈၼႄၼႆႉ TNLA ႁဝ်းၵႂႃႇၶုတ်း ၵႂႃႇဢဝ်လူတ်ႉမႅၵ်ႉၶူဝ်း ၵႂႃႇထူၺ်ပႅတ်ႈ တီႈထုင်ႉမၢဝ်းၸေႇလၢၼ်ႉၼႆႉ တီႈယူႇၸဝ်ႈသိူဝ်ၶၢၼ်ႇၽႃႉၼႃႇ တမ်ႇတိူင်း တမ်ႇတိူင်း။ မႂ်းလူဝ်ႇလႆႈဢွၵ်ႇမႃးလၢတ်ႈဢၼ်ၼႆႉၼႄႇၼေႃႈ။ လူဝ်ႇလႆႈဢွၵ်ႇမႃးလၢတ်ႈ လူဝ်ႇလႆႈမႃးသေႃႉသူၼ်းၵူၼ်းမိူင်း ႁႂ်ႈၵႂႃႇသၢၼ်ၶတ်း ပႃးတင်းမႂ်းၵေႃႉ လူဝ်ႇလႆႈၵႂႃႇသၢၼ်ၶတ်း မႂ်းၶႂ်ႈႁူႉၼႃႇ။ တႆးဢွၼ်ႇဝဵင်းလွႆၶေႃ ဢွၵ်ႇမႃးႁဝ်ႇၵူႈဝၼ်းၵူႈဝၼ်းၼႆႉ ႁဝ်ႇဢမ်ႇလႆႈလွင်ႈလႆႈတႃၼႆႉ ႁဝ်ႇႁႂ်ႈတႆးၽိတ်းၵၼ်ၼႆႉ ႁဝ်ႇႁႂ်ႈတႆးၸင်းၵၼ်ၼႆႉ ၵူႈဝၼ်းၵူႈဝၼ်း။ ပိူဝ်ႈမႃးၼႄၵေႃႈ ၵူၼ်းမိူင်း ၵူၼ်းပၢႆးမိူင်း ယူႇမိူင်းထႆး ယႃႉတၢႆယူႇတင်းဝၼ်းတင်းဝၼ်း ၽႂ်လႂ်ယႃႉဝၼ်းမိူဝ်ႈၼႆႉ ဝၼ်းသွင်သၢမ်ၶလိပ်ႉၼႆႉ မႂ်းလၢတ်ႈဢဝ်ၵူႈဝၼ်းၵူႈဝၼ်း။ ၶလိပ်ႉလႂ်ဢၼ်ပႃးၶူဝ်းလၢႆးမီး ၶလိပ်ႉလႂ်ဢၼ်ပႃးႁႅင်းၵၢၼ်ယၢၼ်မိူင်းမီး ၶလိပ်ႉလႂ်ဢၼ်ပႃးၸဝ်ႈယွတ်ႈသိုၵ်းမီး ၶလိပ်ႉလႂ်ဢၼ်ပႃးၶူဝ်းလၢႆးၼႆႉ မႂ်းမီးႁေၶလိပ်ႉဢႃႈ မႂ်းၶႂ်ႈႁူႉၼႃႇ။ ၼႆႁႃႉ ဝႃႈမႂ်းႁဵတ်းၵၢၼ်ၽွမ်ႉႁူမ်ႈ ၽွမ်ႉႁူမ်ႈဢႃႈ ၽွမ်ႉႁူမ်ႈပေႃႈမႃးႁႃႉ ၵဝ်ၶႂ်ႈဝႃႈၼႆဢႃႈ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇၼႆႉၼႃႇ။ မႂ်းဢွၵ်ႇမႃးလၢတ်ႈဢႃႈ ၵႂႃႇသေႃႉသူၼ်းၼႃႇ ၵမ်းၼႆႉ မႂ်းလူဝ်ႇလႆႈသေႃႉသူၼ်းၼႃႇၼႆႉ မၼ်းထုၵ်ႇ မႂ်းႁဵတ်းႁူႉၼႃႇ။ ၸဝ်ႈသိူဝ်ၶၢၼ်ႇၽႃႉၼႆႉ ပဵၼ်ၶုၼ်ႁေႃၶမ်းတႆးႁဝ်းၼႆႉ မႂ်းၶႂ်ႈႁူႉၼႃႇ ၶဝ်ၵႂႃႇယႃႉပဵၼ်ၼႆဢႃႈ။ ၽၢၵ်ႇထိုင်ၵၼ်ၼႆၵူၺ်းၼႆၼေႃႈ။ မႂ်ႇသုင်ၵူႈၵေႃႉၶႃႈ ပီႈၼွင်ႉတႆးႁဝ်းၶႃႈ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ်ၵူႈၵေႃႉၼႆၶႃႈၼေႃႈ။ ပႃႇဢမၢၼ်ႇတယႃး ပမႃႇသၵႃးၼႆႉ မႃးပျေႃးတတ်း ပမႃႇသႃႇၽတ်ႉတွင်ႇ ၽတ်ႉတွင်ႇမႃႉ မၼ်းတႅမ်ႈႁႃႉမၼ်းၼႃႇႁႃႉတေႃႈ ၼႄႇသႃႇယေးတႃႇမၼ်းၼႆႉႁႃႉတေႃႈ ၽတ်ႉတွင်ႇမႃႉ မႃးယီႇလႄႈၼႃႇ ဢေႇတႃႇလႃႈ ပမႃႇသႃႇတတ်းၼႆႉ လႆႈလူႇဢႃႉၼေႃႈ။ ၼႆႉ ပမႃႇသႃႇတတ်းၼႆႉ လႆႈလူႇငႃႈ ႁဝ်းမႃးၽတ်ႉတတ်း ဢူၺ်း ၸဝ်ႈၼႆႉ ယေးမႃးတတ်းလူင်းငႃႈ မႃးၽတ်ႉတတ်းဢႃႉ ၼႆႉမႃးထႃႈ ဢေႃႈၵေႃႈ ၼေႃႈ။ ၼႆႉယေးမႃးတတ်းလူင်းငႃႈ ၸႃႉၽတ်ႉမႃးတတ်းဢႃႉ ၼႆႉယေးတတ်းမႃးသူၺ်ႇငႃႈ ၸႃႉၽတ်ႉတတ်းဢႃႉ ငႃႈမႃးပျေႃးသေလူင်းၼေႃႈ ပမႃႇသၵႃးသူလူင်း ငႃႈလူင်းလူႇမဵဝ်းသၵႃးမႃးႁူဝ်ပူႇ ငႃႈမႃးပျေႃးပူႇ မႂ်းၶႂ်ႈႁူႉၼႃႇ ဢၢႆႈတူဝ်ၼႆႉဢႃႉ ၼေႃႈ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ်ၵူႈၵေႃႉၼႆၶႃႈၼေႃႈ ပီႈၼွင်ႉတႆးႁဝ်းၶႃႈၼေႃႈ။ ၶႃႈၶႂ်ႈဢွၵ်ႇမႃးလၢတ်ႈၼႆၵေႃႈ မီးၸိူင်ႉၼႆၵူၺ်းၼႆၶႃႈၼႃႇ ပီႈၼွင်ႉၶဝ် ၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် ၼႆႉၼႃႇ ဢၼ်ၼႆႉၵေႃႈ ၵတ်းမူတ်းယဝ်ႉၼႆၶႃႈၼေႃႈ။ ဢေႈ ၸွမ်းလူင်း ငႃးမႃးတတ်းဢူႈ ၼေႃႈ ငႃးမႃးတတ်းလူး ၼႆႉ သႃႇယေးမႃးတတ်းတႄႉလႃႈ တေႃႈ ငႃးမႃးတီႈဢူႈ ဢေႈ ၵွင်ႈဢေႈ။